1364 ၼီႈ လိူၼ် 3 လွင်ႈလႆႈမႃး 2 ၶမ်ႈ ပီၶရိတ်ႉ 2003 လိူၼ်ၾႅပ်ႇဝႃႇရီႇလႆႈမႃး 19 ဝၼ်း တမ်ႈတီႈၵျွင်းပိတၵၢတ်ႈ ဝဵင်းတူၼ်ႈတီး ၸဝ်ႈႁဝ်း ၸဝ်ႈသုၶမ်း လႆႈမႃးပိုတ်ႇၽုၺ်ႇပၢင်တြႃး ဢုပ်ႇမုၼ်ထမ်းႁူမ်ႈသႃႇ ၶၢဝ်းယၢမ်း 10 ဝၼ်း ဝႃႈၸိူင်ႉၼႆ။ ပွၵ်ႈၼႆႉၵေႃႈ ပဵၼ်ပွၵ်ႈၵမ်းဢွၼ်တၢင်းသုတ်းပိူၼ်ႈၼႆ ၶမ်ႈၼႆႉပဵၼ်ၶမ်ႈဢွၼ်တၢင်းသုတ်းပိူၼ်ႈ ဝႃႈၸိူင်ႉၼႆလႄႈ ၽွင်းမိူဝ်ႈႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႆ မဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆ ႁူမ်ႈၵၼ်ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼႆလႄႈ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းယဝ်ႉသေ ဝႃႈၸွမ်းၸဝ်ႈႁဝ်းပွၵ်ႈၼိုင်ႈယဝ်ႉၵေႃႈ ႁဝ်းၶိုၼ်းႁူမ်ႈၵၼ် သူင်ႇမဵတ်ႉတႃႇႁူမ်ႈၵၼ်သၢမ်ပွၵ်ႈၼႆ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝၢႆးသေ သူင်ႇၼႆ မဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယဝ်ႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇရႁၢၼ်းလႄႈ ယေႃးၵီႇၵူၼ်းၸၢႆးလႄႈ ၵူၼ်းထွမ်ႇတြႃး ၵူၼ်းၸၢႆးၶဝ် တင်းမူတ်းတင်းသဵင်ႈ ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႇၶူတ်ႇသေလႄႈ ထွမ်ႇတြႃးၼႆၵေႃႈ ၼင်ႈၶႆႇၶူတ်ႇသေ ထွမ်ႇလႆႈယူႇ။ ပေႃးဝႃႈၵူၼ်ႈမႃးၼႆၵေႃႈ ၽိုၼ်းသၢႆဝၢႆႇလူမ်သေ ထွမ်ႇဢဝ်တြႃးလႆႈယူႇ။ ယေႃးၵီႇၸဝ်ႈၶၢဝ် ႁူမ်ႈလူၺ်ႈ ယေႃးၵီႇယိင်းၶဝ် တင်းမူတ်းတင်းသဵင်ႈတႄႉၵေႃႈ ဢွၼ်ၵၼ်ၼင်ႈၶုပ်ႉၶဝ်ႇႁေ ပေႃးဝႃႈၵူၼ်ႈမႃးၼႆၵေႃႈ ၽိုၼ်းသၢႆဝၢႆႇလူမ်သေလႄႈ ထွမ်ႇဢဝ်တြႃး ဢၼ်ၸဝ်ႈတေ တေႇသၼႃႇၵႂႃႇၼႆႉလႆႈယူႇ။ မိူဝ်ႈၼႆႉ ၸမ်ၼင်ႇဝႃႈ ပဵၼ်ၶမ်ႈဢွၼ်တၢင်းသုတ်းပိူၼ်ႈ ဝၼ်းဢွၼ်တၢင်းသုတ်းပိူၼ်ႈ ဝႃႈၸိူင်ႉၼႆလႄႈ ၸဝ်ႈတေမႃးမဵတ်ႉတႃႇတြႃးပၼ်ၼႆၵေႃႈ သႂ်ႇဝႆႉ ႁူဝ်ၶေႃႈတြႃးႁဝ်းဝႃႈ ထၢတ်ႈၸႂ်ႁႃတြႃးၼႆႉ ႁူဝ်ၶေႃႈတြႃးႁဝ်းဝႃႈႁိုဝ်ၵေႃႈ ထၢတ်ႈၸႂ်ႁႃသင် ထၢတ်ႈၸႂ်ႁႃတြႃးၼႆႉ ႁဝ်းလူဝ်ႇလႆႈတွင်းဝႆႉ။ ပိူင်လူင်မၼ်းၼႆႉၵေႃႈ ၵူၼ်းႁဝ်းတေႁဵတ်းသင်သေဢမ်ႇဝႃႈ ဢၼ်ပဵၼ်ထၢတ်ႈၸႂ် ႁႅင်းၸႂ် ၼမ်ႉၸႂ်ၼႆႉ ၼႆႉမၼ်းပဵၼ်ပိူင်လူင်မၼ်းဝႃႈ။ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉဝႃႈ ၼႂ်းထမ်ႇမပတ ဢုၵ်ႉၵမ်းငဝ်ႈဢွၼ်တၢင်းသုတ်းၼၼ်ႉၵေႃႈဝႃႈ မၼေႃးပုပ်ႉပိင်ႇၵမႃႇထမ်ႇမႃႇ မၼေႃးသဵတ်ႉထႃႇ မၼေႃးမယႃႇၼႆႉ ၸႂ်ၼႆႉ မၼ်းပဵၼ်ငဝ်ႈ မၼ်းပဵၼ်ၵၼ်း မၼ်းပဵၼ်ပိူင်လူင်မၼ်းၼႆႉ ၸင်ႇဝႃႈ ၵႂၢမ်းႁဝ်းၵေႃႈဝႃႈ သႅၼ်ပိူင်မီးတီႈၸႂ်ၼႆႉဝႃႈ သႅၼ်ပိူင်မီးတီႈလႂ်ၵေႃႈ မီးတီႈၸႂ်ၼႆႉ။ မိူၼ်ၼင်ႇဝႃႈ ယေႃးၵီႇႁဝ်းၶဝ် ဢွၼ်ၵၼ်ၽႅဝ်မႃးတီႈၵျွင်းပိတၵၢတ်ႈတူၼ်ႈတီးၼႆႉႁေ မႃးၶဝ်ႈပၢင်ဝိပသ်သၼႃႇၵမ်ႇမထၢၼ်းတြႃး ၶၢဝ်းတၢင်း 10 ဝၼ်းၼႆႉ ဢၼ်ၼႆႉ ပဵၼ်ထၢတ်ႈၸႂ်ႁႃသင် ဝႃႈၼႆၸိုင် ပဵၼ်ထၢတ်ႈၸႂ်ႁႃတြႃးဝႃႈ။ ပဵၼ်ထၢတ်ႈၸႂ်ႁႃၵေႃႈ ထၢတ်ႈၸႂ်ဢၼ်လႂ်ဢွၼ်ယဝ်ႉ ၵႂႃႇဢဝ်ၶဝ်မႃးၶဝ်ႈၽင်တြႃး။ ထၢတ်ႈၸႂ်ႁႃတြႃးၼႆႉ ဢွၼ်မႃးၼႆႉ ၸိူဝ်းသူၵေႃႈဝႃႈ ၸင်ႇတေၽႅဝ်မႃးယဝ်ႉ။ ပေႃးဝႃႈ ထၢတ်ႈၸႂ်ႁႃတြႃးၼႆႉ ဢမ်ႇဢွၼ်မႃးၼႆ ၸွင်ႇႁဝ်းတေၽႅဝ်မႃးၵႃႈၼႆႉႁိုဝ်။ ဢမ်ႇၽႅဝ်မႃးလႆႈ။ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈၼႆႉၵေႃႈ မၼ်းပဵၼ်ထၢတ်ႈၸႂ်သင် ဢွၼ်ႁဝ်းမႃးၵႃႈၼႆႉၼႆ မၼ်းပဵၼ်ထၢတ်ႈၸႂ်ႁႃတြႃးဝႃႈ။ ပဵၼ်ထၢတ်ႈၸႂ်သင်ၵေႃႈ ႁူဝ်ၶေႃႈတြႃးႁဝ်း မိူဝ်ႈၼႆႉ ႁဝ်းသႂ်ႇဝႆႉဝႃႈႁိုဝ်။ ထၢတ်ႈၸႂ်ႁႃတြႃး ၸွင်ႇတေတွင်း ဢမ်ႇတွင်း။ ႁႂ်ႈတွင်းၵိုမ်းဝႆႉဢႃႈၼႃႇ။ မိူဝ်ႈၸဝ်ႉတႄႉၵေႃႈ ဢၢပ်ႇၼႃႇတွင်းဢူဝ်ႈလူႇလူႇ၊ ၵမ်းမႃးၵေႃႈ တွင်းၵိုမ်း တွင်းၵိုမ်းၼႆ သႂ်ႇသႂ်ႇမႃး တွင်းလိုမ်း တွင်းလိုမ်းၼႆ ယႃႇပေႁႂ်ႈမၼ်းပဵၼ်ၼၼ်ၼေႃႈ။ ဢၼ်ၼႆႉ ထၢတ်ႈၸႂ်ႁႃသင်ၵေႃႈ ပေႃးႁဝ်းဢမ်ႇတွင်းဝႆႉ ႁူဝ်ၶေႃႈတြႃး ဢၼ်ဝႃႈၼႆႉ ပုၼ်ႈတႃႇတြႃးတင်းပုၵ်ႈၼႆႉ ႁူဝ်ၶေႃႈမၼ်းၼႆႉ ပဵၼ်ငဝ်ႈမၼ်းမူတ်းဢႃႈ။ ယွၼ်ႉပိူဝ်ႈၼၼ် ႁူဝ်ၶေႃႈမၼ်းၼႆႉ ႁဝ်းလူဝ်ႇလႆႈတွင်းဝႆႉ ႁႂ်ႈမၼ်းလမ်ႇ မၼ်းပဵၼ်ဢၼ်လမ်ႇလွင်ႈ မၼ်းပဵၼ်ႁူဝ်ႁုပ်ႈမၼ်း ပဵၼ်တီႈယမ်မၼ်း မၼ်းပဵၼ်ၸိူင်ႉၼႆလႄႈ ႁဝ်းလူဝ်ႇလႆႈတွင်းဝႆႉ ၶႅမ်ႉၶႅမ်ႉလႅပ်ႈလႅပ်ႈၼႆ။ ပေႃးဝႃႈႁဝ်းဢမ်ႇတွင်းဝႆႉ ႁူဝ်ၶေႃႈတြႃးၼႆ ပိူၼ်ႈသမ်ႉ မိူၼ်ၸိူင်ႉၼင်ႇ ယႃႈႁေႃးၼမ်ႉၶမ်းၼၼ်ႉၼႃႇ ၸဝ်ႈႁေႃးတြႃးၼႆ မၼ်းသမ်ႉတွင်းႁူဝ်ၶေႃႈမၼ်း မိူဝ်ႈထွမ်ႇတႄႉၵေႃႈ ဢၢပ်ႇၼႃႇတွင်းဢေႃႈ။ ပေႃးလုၵ်ႉမႃးသမ်ႉ ၺႃးတြႃး ထွင်ႈပွင်ႇ ဢူဝ်ႈ ၶိုၼ်းႁူင်ႈတူၵ်းပႅတ်ႈၼိူဝ်ၵျွင်းၼႆယဝ်ႉၼေႃႈ။ ၽိူဝ်ႇဝၼ်းထႅင်ႈဝၼ်းမႃး 2-3 ဝၼ်းမႃးၵေႃႈ ယၢဝ်းၵေႃႈ မၼ်းၵေႃႈ ၵႂႃႇထၢမ်သိုဝ်ႉ ၶႅပ်းတြႃးၸဝ်ႈႁဝ်းဝႃႈ ၸဝ်ႈႁေႃး 10 ဝၼ်းၵေႃႈ မီး 10 ၶႅပ်းၼႃႇ။ မၼ်းၵေႃႈဝႃႈ ဢၢႆႈ ၵဝ်ၶႂ်ႈလႆႈတြႃး လင်ၸဝ်ႈသုၶမ်းႁေႃးဢႃႈ၊ ၶမ်းၼၼ်ႉ မၼ်းႁေႃးသႅမ်ႉဝႃႈသႅမ်ႉဢေႃႈ ၼႆၼေႃႈ။ ယၢဝ်းတင်းၼမ်ႉၶမ်းၼေႃႈ။ သႅမ်ႉဝႃႈသႅမ်ႉဢေႃႈ ၼႆ။ ဢၢႆႈ မၼ်းၸဝ်ႈႁေႃးသႅမ်ႉၵူႈဝၼ်းၼႃႇဝႃႈ ယႃႈတြႃးၼင်ႇၼႆ ယၢဝ်းၶႂ်ႈလႆႈၼၼ်ႉၼႆ။ ၶမ်းၼၼ်ႉ မၼ်းႁေႃးၶိူဝ်းဝိပသ်သၼႃႇဢႃႈ၊ တြႃးႁွတ်ႈၼိပ်ႉပၢၼ်ႇၼႃႇ ၼႆ။ ယၢဝ်းသူလူဝ်ႇတွင်းႁူဝ်ၶေႃႈမၼ်းၼႃႇ။ ပေႃးယၢဝ်းႁဝ်းဢမ်ႇတွင်းႁူဝ်ၶေႃႈမၼ်း ႁဝ်းသမ်ႉတေႁဵတ်းႁိုဝ်ၶၢႆ မၼ်းမီးပဵၼ် 10 ၶႅပ်းၵမ်းသိုဝ်ႈၼႆၼေႃႈ။ ဢၢႆႈ ၵေႃႈဢမ်ႇတွင်းၸေႃႇဝႃႈၼႆ။ ဝၼ်းၼၼ်ႉ မၼ်းၸဝ်ႈႁေႃးသႅမ်ႉဝႃႈသႅမ်ႉဢေႃႈၼႆ။ မၼ်းၸဝ်ႈႁေႃးလွင်ႈႁၢင်ႈ ယၢဝ်းဝူၼ်ႉတူၺ်းဢိတ်းၼိုင်ႈၼႆ။ မၼ်းၵေႃႈၼင်ႈႁေဝူၼ်ႉၵႂႃႇဝူၼ်ႉၶိုၼ်း မၼ်းၵေႃႈတွင်းဢႃႈ ၵေႃႈမႆႈ ဢၢႆႈ ၵေႃႈတွင်းလႆႈဢႃႈ ဝၼ်းၼၼ်ႉၼႆ။ ဝၼ်းၼၼ်ႉ မၼ်းသမ်ႉ လိူင်ႈလိူင်ႈပဵၼ်ၼင်ႇၼႆ ပဵၼ်ၶၢဝ်းလိူၼ် 12 လွင်ႈ ပဵၼ်ၶၢဝ်းၵတ်းၼႃႇၼေႃႈ၊ ပဵၼ်ၶၢဝ်းမႆႈဢႃႈ ၶၢဝ်းၵတ်း။ ၶၢဝ်းၵတ်း ၵူၼ်းလႄႇလႄႇၵၼ် ၵႆႉပဵၼ်ဝတ်း ႁတ်းသိူမ်ႈၸူးၵၼ် ႁၼ်ဝႃႈၼႆဢႃႈ။ ပေႃးဝႃႈၶၢဝ်းၵတ်းပဵၼ်ၼၼ်မႃးၼႆၵေႃႈ ၸဝ်ႈႁဝ်းၵေႃႈ ဢမ်ႇပေႃးယူႇလီဢိတ်းၼႆၵေႃႈမႆႈ။ ဢၼ်တီႈလႂ်ၼႆ တီႈၶူးၼင်ႁဝ်းၼႆႉၼေႃႈ၊ ၶူးၼင်ႁဝ်းၼႆႉ ပၢႆသိူဝ်ႈလိူမ်ႈၵႅပ်ႉ မႃးယူႇတီႈၸၼ်၊ ပၢႆသိူဝ်ႈလိူမ်ႈလၼ်ႇၵၼ် မႃးယူႇတီႈမိုၼ်ႈ၊ ပေႃးပိူၼ်ႈႁုတ်ႇၶိုၼ်ႈ မႃးသမ်ႉလိုၼ်ႈလူင်း ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉသမ်ႉလႆဢွၵ်ႇမႃးတိၵ်းတိၵ်း ဢၼ်ၼႆႉၼႃႇ။ သႂ်သႂ်ၼႆႉၵေႃႈ လႆဢွၵ်ႇမႃး၊ ၸဝ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်၊ ၸဝ်ႈၵေႃႈ ႁုတ်ႇၶိုၼ်ႈၵေႃႈ မၼ်းၶိုၼ်းလိုၼ်ႈလူင်းၵႂႃႇတိၵ်းတိၵ်းၵေႃႈ ၸဝ်ႈၵေႃႈ ဢဝ်ၵွၵ်းထူမ်ႇႁႂ်ႈ ၸဝ်ႈၵေႃႈ ထၢင်ႇၶီႈမုၵ်ႉထႅတ်ႉၼႆပႆႇၼႆ။ ယၢဝ်းၼမ်ႉၶမ်း မၼ်းၵေႃႈတွင်းဢၼ်ၼၼ်ႉ မၼ်းၵေႃႈဝႃႈ ဢၢႆႈ ၵဝ်တွင်းဢဝ်ဝႃႈ တြႃးထၢင်ႇၶီႈမုၵ်ႉၼၼ်ႉၼႃႇ မၼ်းဝႃႈၸိူင်ႉၼႆၼေႃႈ။ ဢၼ်ၼႆႉ ယေႃးၵီႇၶဝ် တွင်ႇၵျီးၵေႃႈ ယႃႇပေတွင်းဢဝ်ၸိူင်ႉၼၼ်ၼႆၵၼ်ၼေႃႈ။ ႁဝ်းလူဝ်ႇတွင်းငဝ်ႈႁူဝ်ၶေႃႈမၼ်းၼႆႉၵႂႃႇၵမ်းလဵဝ်။ ႁူဝ်ၶေႃႈတြႃးႁဝ်း မိူဝ်ႈၼႆႉဝႃႈႁိုဝ်ၵေႃႈ ထၢတ်ႈထၢင်ႇၶီႈမုၵ်ႉၼႆႉ ယႃႇပေဝႃႈပဵၼ်ထၢတ်ႈၸႂ်ႁႃတြႃးၼႆ ၸိူဝ်းသူၵေႃႈဝႃႈၼႆႉ ပေႃးဝႃႈႁဝ်းမီးထၢတ်ႈၸႂ်ၼႆႉ ဢၼ်ၼႆႉ မၼ်းလမ်ႇလွင်ႈသေပိူၼ်ႈမူတ်းဢေႃႈ ပဵၼ်ပိူင်ၶိုၵ်ႉမၼ်းဝႃႈ။ ဢၼ်ဝႃႈထၢတ်ႈၸႂ်ၼႆႉ မၼ်းပဵၼ်သၼ်ႇတႃႉ ႁဝ်းၵေႃႈဝႃႈ သၼ်ႇတဝတေႃး ၵိၼ်ႇၼႃႇမ ၵမ်ႇမၼ သဵတ်ႈသတိ ဝႃႈ ပေႃးဝႃႈမီးႁႅင်းၵၢင်ၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉ မၼ်းမီးဝႃႈ။ ႁဝ်းမီးၸႂ်ဢၼ်ၼႆႉ ႁဝ်းၸပ်းဝႆႉ ၵဝ်တေဢၢၼ်းႁဵတ်းႁႂ်ႈမၼ်းပဵၼ်ၼႆ ၸႂ်ႁဝ်းၸပ်းဝႆႉ။ မိူၼ်ၼင်ႇယေႃးၵီႇႁဝ်းၶဝ် ၸႂ်ၸပ်းဝႆႉ ၸဵမ်မိူဝ်ႈဝႃႈ ႁဝ်းဢမ်ႇပႆႇမႃးၽုၺ်ႇပၢင်တြႃးၼၼ်ႉၼႆၵေႃႈ ၸႂ်ၸပ်းဝႆႉ တေဢၢၼ်းၵႂႃႇႁဵတ်းၵၢၼ်တြႃး ဢမ်ႇပၼ်မၼ်းၵၢတ်ႇ ဢမ်ႇပၼ်မၼ်းလုတ်ႈ ဢမ်ႇပၼ်မၼ်းႁၢမ်းၼႆ ထၢတ်ႈၸႂ်ၼႆႉ ၵႅၼ်ႇၶႅင်ဝႆႉၼႃႇ။ ၸင်ႇဝႃႈ ပၢင်တြႃးပဵၼ်ဢေႃႈၼႆၵေႃႈ ႁႅၼ်းၶူဝ်းလဵင်းၽႂ်မၼ်းၼႆႉ ဢွၼ်ၵၼ်ၽႅဝ်မႃးၵႃႈၼႆႉၼႆ ပဵၼ်ထၢတ်ႈၸႂ်သင်ဢွၼ်မႃး ထၢတ်ႈၸႂ်ႁႃတြႃးၼႆႉ ဢွၼ်မႃးလႄႈ ႁဝ်းၸင်ႇၽႅဝ်မႃးၼႃႇ။ ပေႃးဝႃႈထၢတ်ႈၸႂ်တြႃး ဢမ်ႇၵႅၼ်ႇၶႅင် ပေႃးၼႆၸိုင် မၼ်းတေလၢႆႈပႅတ်ႈဢေႃႈ။ ၸွင်ႇတေလၢႆႈ ဢမ်ႇလၢႆႈ။ လၢႆႈဢေႃႈ။ ၸင်ႇဝႃႈ ပေႃးဝႃႈလၢႆႈပႅတ်ႈဢေႃႈၼႆ မၼ်းတေဢဝ်ၵၢတ်ႈပႅတ်ႈဢေႃႈၼႆ သမ်ႉတေဢဝ်ၵၢတ်ႈ။ ပေႃးၵုမ်ႇၵၢတ်ႈဢေႃႈ ႁဵတ်းၼႆ တိၵ်းတိၵ်းၼႆ တေမိူၼ်ၸိူင်ႉႁိုဝ် မိူၼ်ၼင်ႇၶေႃႈၵႂၢမ်း ၸဝ်ႈသြႃႇလူင် ဢူးဢႃႇလေႃးၵ သႅၼ်ဝီ ဝႃႈၼၼ်ႉ။ ၵွပ်ႈပိူဝ်ႈသင် သူၵေႃႈႁဝ်းႁႃး သမ်ႉပႆႇႁွတ်ႈထိုင်လႆႈ မၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇၼၼ်ႉ တေႃႇထိုင်ယၢမ်းလဵဝ် တိုၵ်ႉမႃးပဵၼ်ၵူၼ်းႁူဝ်မူၼ်းၼႆႉ ယင်းတိုၵ်ႉမႃးဝၢႆႇပၼ်ႇယူႇၼႂ်းသမ်ႇသရႃႇၶူင်းၵၢင်လူင်ၼႆႉ ယွၼ်ႉပိူဝ်ႈသင် ၵွပ်ႈပိူဝ်ႈသင် ႁဝ်းပႆႇႁွတ်ႈထိုင်ၼိပ်ႉပၢၼ်ႇၼၼ်ႉၼႆ သြႃႇၸဝ်ႈလူင်ဝႃႈ ၵွပ်ႈပိူဝ်ႈ ၵွပ်ႈ ၼႆဝႃႈၼႆ။ ၵွပ်ႈပိူဝ်ႈသင်ဢေႃႈ။ ၵွပ်ႈဢၼ်လဵဝ်ၼၼ်ႉၼေႃႈ။ ႁဵတ်းသင်ၸိုင်ဝႃႈ သႂ်ႇသဵၼ်ႈမၢႆမၼ်းဝႆႉ ႁဵတ်းသင်ဢမ်ႇမႃးၶဝ်ႈလႆႈလႃႇ။ ၵွပ်ႈဢႃႇသျႃႇတၼၽၢၼ်ႇ ႁဵတ်းၼႆၼေႃႈ။ မၼ်းပဵၼ်ၵွပ်ႈဝႃႈႁိုဝ် ႁဵတ်းသင်ဢမ်ႇမႃးၶဝ်ႈလႃႇ သူၼႆႉၼႆ။ ၵွပ်ႈဢမ်ႇမီးၽႂ်ပႂ်ႉႁိူၼ်းၼႆ ၸွင်ႇၵွပ်ႈထႅင်ႈႁိုဝ်။ ၵွပ်ႈလုၵ်ႈဢွၼ်ႇလူဝ်ႇတွပ်ႇလိၵ်ႈၼႆ ဝႃႈၼႆႁိုဝ် ၸွင်ႇၵွပ်ႈထႅင်ႈႁိုဝ်။ ၵွပ်ႈႁဝ်းထဝ်ႈၼႅၼ်ႈၽႅဝ်ၼႆ ၵွပ်ႈထႅင်ႈႁိုဝ်။ ၵွပ်ႈႁဝ်းယင်းတိုၵ်ႉၼုမ်ႇယူႇၼႆ ၸွင်ႇၵွပ်ႈထႅင်ႈႁိုဝ်။ ပေႃးၵုမ်ႇၵွပ်ႈၽၢႆႇပိူၼ်ႈယူႇတိၵ်းတိၵ်း ဢမ်ႇၽႃႈလႆႈ ပေႃးၼႆၸိုင် ၸွင်ႇတေၽႅဝ်မႃးလႆႈတီႈပၢင်တြႃးၼႆႉ ၽႅဝ်လႆႈ။ ပေႃးၵုမ်ႇၵွပ်ႈယူႇတိၵ်းတိၵ်းၼႆတႄႉၵေႃႈ မၼ်းတေၵႆၼိပ်ႉပၢၼ်ႇ။ ဝႃႈၸဝ်ႈသြႃႇလွင်ႈဢႃႇလေႃးၵဝႃႈၼႆ ၶေႃႈၵႂၢမ်းမၼ်းၸဝ်ႈပဵၼ်ၵူၼ်းႁူႉတၢင်းမေႃၵေႃႉၼိုင်ႈၼႆ။ ၼႆႉပဵၼ်ထၢတ်ႈလႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး ပေႃးမီးႁႅင်းထၢတ်ႈၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး ပေႃးမီးႁႅင်းၺၢၼ်ႇသႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး ပေႃးမီးႁႅင်းၵၢင်ၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီး။ ၼႆႉပဵၼ် ဢိတ်ႉထိပတ်ႉသီႇပိူင်ၼၼ်ႉၼေႃႈ ႁဝ်းလူဝ်ႇလႆႈမီး။ သင်ဝႃႈမီးပိူင်လဵဝ်ၼႆၵေႃႈ ႁႅင်းၵၢင်ၸႂ်ဢွၼ်ၵႂႃႇၼႆၵေႃႈ သၢမ်ပိူင်ၼၼ်ႉ မၼ်းၸွမ်းၽၢႆႇလင်ႁဝ်းယဝ်ႉ။ မိူၼ်ၼင်ႇဝႃႈ တီႈလဵဝ် ယေႃးၵီႇႁဝ်းၶဝ် မီးႁႅင်းထၢတ်ႈၸႂ်ႁေ ဢွၼ်မႃးၼႆၵေႃႈ သင်ဝႃႈၽႅဝ်မႃးတီႈပၢင်တြႃးၼႆ ႁေမႃးၶဝ်ႈၵၢၼ်တြႃးၼႆၵေႃႈ မၼ်းၵေႃႈပဵၼ်ပၢင်ၵႂႃႇ။ တႃႇႁဝ်းတေဢမ်ႇယဝ်ႉလႆႈၼၼ်ႉၵေႃႈ မၼ်းမီးၼႆ ႁဝ်းလူဝ်ႇလႆႈပွင်ႇၸႂ် ထၢတ်ႈၸႂ်ႁႃတြႃးၼႆၼၼ်ႉ ႁဝ်းလူဝ်ႇလႆႈဝႆႉ ၵႅၼ်ႇၵႅၼ်ႇၶႅင်ၶႅင်။ မိူၼ်ၼင်ႇရႁၢၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ဝၢႆးသေၽြႃးပဵၼ်ၸဝ်ႈၵတ်ႉသပ ၶဝ်ႈသူၼ်မႁႃၶမ်းၵႂႃႇယဝ်ႉၼႆ သႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉၵေႃႈ ဝွတ်ႈဝွႆး ဝွတ်ႈဝွႆးမႃးလွႆးလွႆး ၸိူဝ်းသင်ႇၶႃႇရႁၢၼ်းလႄႈသင် တၵႃႇလႄႈသင် ဢမ်ႇဢွၼ်ၵၼ်ၸွမ်းသိၼ် ဢမ်ႇဢွၼ်ၵၼ်ၸွမ်းထမ်း ႁၢမ်းလူင် ၵႃႈမၼ်းပွင်ႇ ၵႃႈမၼ်းပဵၼ် ႁဵတ်းၼႆ သႃႇသၼႃႇၶမ်းၽြႃးပဵၼ်ၸဝ်ႈၵေႃႈ ယုတ်ႈယွမ်း ယုတ်ႈယွမ်းမႃးလွႆးလွႆး ၸင်ႇမီးၶဝ်ၸဝ်ႈၸဵတ်းၸဝ်ႈ ၼႃႇ ၶဝ်ၸဝ်ႈၸဵတ်းၸဝ်ႈၼႆႉ ပဵၼ်ၽူႈဢၼ်ႁၵ်ႉသႃႇသၼႃႇၶမ်းၽြႃးပဵၼ်ၸဝ်ႈ။ ဢေႃႈ ၶႂ်ႈယူႇၸွမ်းသိၼ် ၶႂ်ႈၵိၼ်ၸွမ်းထမ်း ဝႃႈၸိူင်ႉၼႆ။ ၶဝ်ၸဝ်ႈၸင်ႇဝႃႈ ဢုပ်ႇၵၼ် ၸဝ်ႈဢိူၺ်း ႁဝ်းၵိူတ်ႇမႃးႁေၵေႃႈ မၼုတ်ႉတသ်ႉသၽႃႇဝတုင်ႇလၽေႃး ဢၼ်ပဵၼ်ၵူၼ်းၼၼ်ႉၵေႃႈ ႁဝ်းၵေႃႈလႆႈယဝ်ႉ ၵမ်းလိုၼ်းသုတ်းမၼ်းမႃး ပပ်ႉပသိတၽႃႇဝတုင်ႇလၽေႃးၵေႃႈ ႁဝ်းၵေႃႈပဵၼ်မႃးႁင်းၽႂ်ႁင်းမၼ်းယဝ်ႉၼႆ။ ႁဝ်းယႃႇပေႁႂ်ႈမၼ်းယူႇပဝ်ႇသုမ်းလၢႆ ၼႂ်းၽဝႁဝ်းၼႆႉ ဝႃႈၸိူင်ႉၼႆ။ ႁဝ်းဢွၼ်ၵၼ်ၵႂႃႇၶတ်းၸႂ်ၵၢၼ်တြႃးၵွၼ်ႇၼေႃႈၼႆ ၶဝ်ၸင်ႇ ၸဵတ်းၸဝ်ႈၼႆႉ ၸင်ႇမႃးႁူၺ်းၵၼ်ၼေႃႈ။ ႁူၺ်းၵၼ်ၼႆ လႆႈၸႂ်ၵၼ်တင်းၸဵတ်းၸဝ်ႈၸဵတ်းပႃးယဝ်ႉၼႆၵေႃႈ ၶဝ်ၸင်ႇဝႃႈ ပေႃးၼႆၵေႃႈ ႁဝ်းၵႂႃႇၶတ်းၸႂ်ၵၢၼ်တြႃးႁဝ်း တီႈၼႂ်းထိူၼ်ႇၼႆဝႃႈၼႆ။ ၵႂႃႇတီႈလႂ်ၵေႃႈ ပေႃးၵႂႃႇတီႈၼႂ်းထိူၼ်ႇၼႆ မၼ်းပွင်ႇဝႃႈႁင်ၼႆ မၼ်းၼိမ်တူဝ်ၼိမ်ၸႂ်လီ မၼ်းယဵၼ်လီ ၵူႈသမ်ႇသႅၼ်းပိူင်ၼၼ်ႉၵႃႈ။ ၸွင်ႇယွၼ်ႉပိူဝ်ႈၼၼ် ပိူၼ်ႈၸင်ႇႁႃတြႃးၼႆႉ မၼ်းလူဝ်ႇႁႃတီႈၽိတ်ႇတီႈယဵၼ် ႁႂ်ႈတီႈမၼ်း သမ်ႉပေႃးတူၵ်းထုၵ်ႇ ယႃႇပေဢူၼ် ယႃႇပေမေႃးၼၼ်ႉၼႆ ႁဝ်းလူဝ်ႇလႆႈႁႃတီႈၸိူင်ႉၼၼ်ဝႃႈ။ ပေႃးဝႃႈႁဝ်းႁႃတြႃး ဢမ်ႇမႅၼ်ႈတီႈမၼ်း ၵႂႃႇၺႃးတီႈပိူၼ်ႈဢၼ်ဢူၼ်ဢူၼ်မေႃးမေႃး ပေႃးၼႆၸိုင် ၸႂ်သမႃႇထိႁဝ်း ၸွင်ႇတေလႆႈ ဢမ်ႇလႆႈ။ ႁဝ်းသမ်ႉၶႂ်ႈၵႂႃႇၼင်ႈတြႃး ႁဝ်းသမ်ႉၶဝ်ႈၵႂႃႇၼႂ်းႁူင်းဢၼ်ပိူၼ်ႈႁွင်ႉၵႃႇရႃႇဢူဝ်ႇၶေႇၼၼ်ႉၼႆ ၸွင်ႇမၼ်းတေပဵၼ်ပၢင် ဢမ်ႇပဵၼ်ၼေႃႈ။ ၵမ်းႁဝ်းၵေႃႈ ယွပ်ႇယိုၼ်ႈၸွမ်းပိူၼ်ႈၼႆယဝ်ႉၵူၺ်း။ မၼ်းဢမ်ႇပဵၼ် ႁဝ်းလူဝ်ႇလိူၵ်ႈတီႈမၼ်း။ မိူၼ်ၸိူင်ႉၼၼ် တီႈဝတ်ႉတီႈၵျွင်းတီႈၼႆႈၼႆၵေႃႈ မၼ်းၵေႃႈယဵၼ်လီၼႆ ၸင်ႇဝႃႈမႃးႁႃတြႃးၼႆ ႁဝ်းလူဝ်ႇႁႃတီႈၽိတ်ႇတီႈယဵၼ်ၵႂႃႇၼႂ်းထိူၼ်ႇဢၼ်ၼၼ်ႉၵေႃႈ ပိူၼ်ႈႁႃတီႈယဵၼ်ၼႆ ၶဝ်ၸဝ်ႈၸဵတ်းၸဝ်ႈၼၼ်ႉၵေႃႈ ၸင်ႇလႆႈၸႂ်ၵၼ်ၼႆ ႁဝ်းၶဝ်ႈၵႂႃႇၼႆ ႁွပ်ႇဢဝ်သပိတ်ႈသင်ႇၵၢၼ်းၶဝ်ၸဝ်ႈ ပႃးၵႂႃႇလီလီငၢမ်းငၢမ်းယဝ်ႉ ၵႂႃႇၽႅဝ်တီႈလႅၼ်ထိူၼ်ႇၼၼ်ႉၵေႃႈ တေၶဝ်ႈၵႂႃႇၼႂ်းထိူၼ်ႇဢေႃႈၼႆ ၶဝ်ၸဝ်ႈၸဵတ်းၸဝ်ႈ ၸင်ႇမႃးဝႃႈတီႈၵၼ် ၼႂ်းႁဝ်းၸဵတ်းၸဝ်ႈၼႆႉ ၸဵတ်းပီႈၼွင်ႉၼႆႉ ၸဝ်ႈလႂ် ၸႂ်ဢမ်ႇမၼ်ႈၵႅၼ်ႇၼႆၵေႃႈ ၸဝ်ႈလႂ် ၸႂ်ဢမ်ႇမၼ်ႈၵႅၼ်ႇၼႆ ၶႅၼ်းတေႃႈ ပွၵ်ႈသၢႆႇဝၢႆႇမိူဝ်းသေၵမ်းၼႆ ၶဝ်ဝႃႈတီႈၵၼ်ဝႃႈ ပေႃးၸႂ်ဢမ်ႇမၼ်ႈၵႅၼ်ႇၼႆ တေလႆႈပွၵ်ႈသၢႆႇဝၢႆႇမိူဝ်းဝႃႈ။ ပေႃးၸႂ်ဢမ်ႇမၼ်ႈၵႅၼ်ႇၼႆ တေလႆႈႁဵတ်းသင်ၵေႃႈ ပွၵ်ႈသၢႆႇဝၢႆႇမိူဝ်းၼႆ။ ႁဝ်းတေၶဝ်ႈၼႂ်းထိူၼ်ႇယဝ်ႉ တေၵႂႃႇႁဵတ်းၵၢၼ်တြႃး တႄႉတႄႉဝႃႈဝႃႈယဝ်ႉၼႆ ဝႃႈၸိူင်ႉၼၼ်ၼႆ။ ၼႂ်းၶဝ်ၸဵတ်းၸဝ်ႈၼၼ်ႉ ၸဝ်ႈလႂ်ၵေႃႈ ဢမ်ႇပွၵ်ႈမိူဝ်းၼႆဝႃႈ။ ၸွင်ႇပွၵ်ႈမိူဝ်းႁိုဝ်။ ပေႃးဢမ်ႇပွၵ်ႈမိူဝ်းၼႆ ၸႂ်ၶဝ်ၸဝ်ႈ ၸွင်ႇၵႅၼ်ႇဢမ်ႇၵႅၼ်ႇ။ ၵႅၼ်ႇ။ ၵမ်းၼႆႉ ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးၼႆ တေဢၢၼ်းမႃးၶဝ်ႈလၢႆဝၼ်း 10 ဝၼ်း ၸွင်ႇတေၸႂ်ၵႅၼ်ႇ။ ပႂ်ႉတူၺ်းၵၼ်ၵႂႃႇ ပေႃးၼႆၼေႃႈ။ ၵမ်ႈၽွင်ႈ တိုၵ်ႉၶၢတ်ႇလႆႈဝၼ်း ႁၢင်ႈဝၼ်းၵူၺ်း ဢလူဝ်း ဢမ်ႇၶႂ်ႈၵႄႇၼေႃႈ ၶႂ်ႈဢူၼ်ႈထူမ်ထူမ်ဢဝ်ၼႆၼေႃႈ။ ယူႇၶႂ်ႈၶၢတ်ႇတႅၵ်ႇသီႇ ၶမ်ႈၸူင်ၼႆႉ လပ်းပၢႆႈဢဝ်ၼႆယဝ်ႉ။ ပေႃးၸႂ်ဢမ်ႇၵႅၼ်ႇၵေႃႈ မိူဝ်းလႄႈ မိူဝ်းၸဝ်ႉၸဝ်ႉၼၼ်ႉၼႃႇၼေႃႈ၊ ပိူၼ်ႈၶႃႈၸိုဝ်ႈသဵင်ႁဝ်း တေႃႇပေႃးသုတ်းၸူဝ်ႈသုတ်းပၢၼ်ၼၼ်ႉၼႃႇၼေႃႈ။ မၼ်းတေဢဝ်ၵွပ်ႈမႃးၼႄၵၼ်ၵေႃႈၼၼ်ႉၼႃႇ။ ပေႃးမၼ်းၶႂ်ႈမိူဝ်းလႆႈၵေႃႈ ငၢႆႈၵၼ်ၵေႃႈ ၵွပ်ႈၸိူင်ႉၼၼ်ၸိူင်ႉၼႆ ၵွပ်ႈၸိူင်ႉၼၼ်ၸိူင်ႉၼႆ မၼ်းတေၵွပ်ႈႁေ မၼ်းတေမႃးလဝ်ႈထိုင်ၸဝ်ႈႁဝ်း ၸဝ်ႈတႄႉ ယႃႇပေမႃးလဝ်ႈ ဢမ်ႇပၼ်မိူဝ်းၼႃႇ။ ၸွင်ႇတေၸႂ်ၵႅၼ်ႇလႆႈ 10 ဝၼ်းၼႆႉၼေႃႈ။ တေလႆႈဝႆႉၸႂ်မၼ်ႈၵႅၼ်ႇ သိုဝ်ႈၽႂ်တၼ်းမၼ်းၼႆ ၸင်ႇဝႃႈ တူၺ်းဢဝ်ၸဝ်ႈရႁၢၼ်းၶဝ်ၸဝ်ႈ ၸဵတ်းၸဝ်ႈၼၼ်ႉၼႆ ၸွင်ႇၶဝ်ၸဝ်ႈမိူဝ်း မိူဝ်းဝႃႈ ၵွပ်ႈပိူဝ်ႈၸိူင်ႉၼၼ် ဢမ်ႇႁူၼ်ယဝ်ႉ ဢမ်ႇထွႆယဝ်ႉၼႆၵေႃႈ ၶဝ်ၸဝ်ႈသိုပ်ႇၶဝ်ႈၵႂႃႇၼႂ်းထိူၼ်ႇယဝ်ႉၵေႃႈ ၽႅဝ်ၵႂႃႇတီႈ မၢၵ်ႇႁိၼ်လူင်တီႈၼိုင်ႈၵေႃႈမႅၼ်ႈ လၢၼ်ႉႁိၼ်လၢၼ်ႉၽႃလူင်ၼႆၵေႃႈ ၶဝ်ၸင်ႇဝႃႈ တီႈတေၶတ်းၸႂ်ၵၢၼ်တြႃးႁဝ်း ႁႂ်ႈႁဝ်းသမ်ႉပေႃးပႄႉၸႂ်ၼၼ်ႉၼႆ ႁဝ်းဢွၼ်ၵၼ်ၶိုၼ်ႈၼိူဝ်မၢၵ်ႇႁိၼ်ၼႆႉ လၢၼ်ႉႁိၼ်လၢၼ်ႉၽႃလူင်ၼႆႉ ႁဝ်းမိူဝ်းၶတ်းၸႂ်ၵၢၼ်တြႃးၼေႃႈ ၼႆဝႃႈၼႆတီႈၵၼ် ၼႆ ဢွၼ်ၵၼ်လႆႈၸႂ်ၵူႈၸဝ်ႈၵူႈပႃး ဢမႄႈ ၶိုၼ်ႈ ဢွၼ်ၵၼ်ၶိုၼ်ႈၸွမ်းၸိူၵ်ႈၶိူဝ်း ၵႆႇၶူဝ်လႆႈၵႆႇသႃးႁေလႄႈ ၶိုၼ်ႈမိူဝ်း ၽႅဝ်မိူဝ်းတီႈၼိူဝ်ဢေႃႈၼႆ မိူဝ်းမီးတီႈပၢင်ႇပၢင်ႇပဵင်းပဵင်းဢေႃႈ။ ၵႃႈၼႆႉၵေႃႈ ပဵၼ်တီႈႁဝ်း ၶတ်းၸႂ်ၵၢၼ်တြႃးၶႅမ်ႉလႅပ်ႈ ဢမ်ႇမီးၽႂ်မႃးယႃႉမႃးၵဝ်းႁဝ်း ၵေႃႈမႄႈ ႁဝ်းတေၶတ်းၸႂ်တႄႉတႄႉဝႃႈဝႃႈယဝ်ႉ ဢဝ်ၸီဝိတ်ႉသၢႆၸႂ်ႁဝ်းလႅၵ်ႈႁေလႄႈ ႁဝ်းတေၶတ်းၸႂ်ၵၢၼ်တြႃး ႁႂ်ႈမၼ်းပေႃးထိုင်တီႈယွတ်ႈႁွတ်ႈတီႈပၢႆၼၼ်ႉၼႆ ၸဝ်ႈၶဝ်ဢိူၺ်းၼႆ ၼႂ်းႁဝ်းၸဵတ်းၸဝ်ႈၼႆႉ ပေႃးဝႃႈၸဝ်ႈလႂ်ၸႂ်ဢမ်ႇၵႅၼ်ႇၶႅင်ၼႆၵေႃႈ လူင်းမိူဝ်းၶႃႈလႄႈ ၼႆဝႃႈၼႆ။ ၼႆႉ ပေႃးၸႂ်ဢမ်ႇၵႅၼ်ႇၶႅင်ၼႆ ၸႂ်လူင်းမိူဝ်းဝႃႈ။ ပေႃးၸႂ်ဢမ်ႇၵႅၼ်ႇၶႅင်ၼႆ တေလႆႈႁဵတ်းသင်ၵေႃႈ လူင်းမိူဝ်းဝႃႈၼႆ။ ယေႃးၵီႇႁဝ်းၶဝ်ၵေႃႈ ပေႃးၸႂ်ဢမ်ႇၵႅၼ်ႇၶႅင်ၼႆၵေႃႈ မိူဝ်းၸဝ်ႉၸဝ်ႉလႄႈ ႁိုဝ်ဝႃႈၸိူင်ႉၼႆၼႆ ၸွင်ႇတေၵႅၼ်ႇၶႅင်။ သဵင်ဢမ်ႇပေႃးႁႅင်းလႃႇဝႃႈ ၸွင်ႇတေၵႅၼ်ႇၶႅင်။ ၶႄႈတင်ႈၸႂ်ၶႅင်ဢဝ်ၵေႃႈယဝ်ႉ။ လႄႈ ႁႂ်ႈမၼ်းၵႅၼ်ႇၶႅင်ဢႃႈၼႃႇ ထတ်းၸႂ်ႁႃတြႃး ဢၼ်ဝႃႈၼၼ်ႉ တူၺ်းၶဝ်ၸဝ်ႈၼႆႉ ၼေႃႈ ၶဝ်ၸဝ်ႈ ႁဵတ်းသင်ၼႆ ႁဝ်းၸႂ်ႉၵၼ်မိူဝ်း ဢၼ်ဝႃႈၼၼ်ႉ ပေႃးၼႆၸိုင် ၼႆ ဢမ်ႇႁိုင်ၼၼ်ႉ ႁဝ်းတေတႅပ်းပႅတ်ႈၸိူၵ်ႈၶိူဝ်းယဝ်ႉ ၼႆဝႃႈၼႆ။ တေႁဵတ်းသင်ၵေႃႈ ပေႃးတႅပ်းပႅတ်ႈၸိူၵ်ႈၶိူဝ်း ဢၼ်ၶဝ်ၼွင်ႇႁေၶိုၼ်ႈမႃးၸိူဝ်းၼၼ်ႉ ၶူဝ်လႆၵႆသႃး ဢၼ်ၶဝ်ႁဵတ်းမႃးၸိူဝ်းၼၼ်ႉ ပေႃးၶဝ်ယႃႉလႅဝ်ပႅတ်ႈယဝ်ႉ ၸွင်ႇတေၶိုၼ်းၸၢင်ႈလူင်းဢႃႈ။ ဢမ်ႇၸၢင်ႈလူင်းယဝ်ႉ ၼႆၵေႃႈမႆႈ ၸဝ်ႈလႂ်ၸႂ်ဢမ်ႇၵႅၼ်ႇၶႅင်ၵေႃႈ မိူဝ်းလႄႈ ဝႃႈၸိူင်ႉၼႆ။ ၶဝ်ၸဝ်ႈၸဵတ်းၸဝ်ႈၸိူဝ်းၼၼ်ႉ မိူဝ်းၶႃႈယဝ်ႉ ႁဝ်းၶႃႈမႃးၼႆႉ မႃးႁႃတြႃးၼႆႉ ၶႂ်ႈတၢႆတၢႆ ၶႂ်ႈလိပ်းလိပ်း ပဵၼ်ႁၢင်ႈပဵၼ် လူဝ်ႇႁႂ်ႈမၼ်းလႆႈတြႃးၼႆႉ ပဵၼ်ပိူင်လူင်မၼ်းယဝ်ႉၼႆ ၶဝ်ၸဝ်ႈၸဵတ်းၸဝ်ႈၼႆႉၵေႃႈ ပိူၼ်ႈၵေႃႈလႆႈၸႂ်ၵၼ်ၵေႃႈ ႁဝ်းတႅပ်းပႅတ်ႈယဝ်ႉ ၸိူၵ်ႈၶိူဝ်းႁဝ်းၼႆႉ ၼႆၵေႃႈ တႅပ်းပႅတ်ႈႁေ ၶဝ်ၸဝ်ႈၵေႃႈ ဢမ်ႇလူင်းလႆႈသေပႃး ၵေႃႈဢမ်ႇလူင်းလႆႈသေၸဝ်ႈ ယူႇဝႆႉၼႂ်းၼၼ်ႉၼႆႉ ၵၢၼ်ၶဝ်ၸဝ်ႈ ဢမ်ႇမီးသင်ယဝ်ႉ။ တႃႇတေၸႂ်ၸပ်းပႅၼ်ႇ ၽၢႆႇလင်ၼႆႉ ၸွင်ႇမီးသင်ယဝ်ႉ၊ ဢမ်ႇမီးသင်ယဝ်ႉ။ ယေႃးၵီႇႁဝ်း ၶတ်းၸႂ်ၵၼ်တြႃး ဢၼ်ဝႃႈၼၼ်ႉၵေႃႈ ႁဝ်းၵေႃႈလူဝ်ႇလႆႈပဵၼ်ၸိူင်ႉၶဝ်ၸဝ်ႈၼၼ်ႉ။ ၼႂ်းၵႃႈၶၢဝ်းယၢမ်း 10 ဝၼ်းၼႆႉၼႆႉ ႁဝ်းလူဝ်ႇလႆႈတႅပ်းမၼ်းၵေႃႈၼႃႇ၊ တႅပ်းႁေ ၶၢတ်ႇၶၢတ်ႇပႅတ်ႈ။ ၼႂ်းၵႃႈၶၢဝ်းတၢင်း 10 ဝၼ်းၼႆႉ ၵၢၼ်ႁိူၼ်းၵၢၼ်ယေး ႁဝ်းဢမ်ႇႁဵတ်းသင်ယဝ်ႉ။ ပဵၼ်သင်မႃးၵေႃႈ တိူင်းမၼ်းလႃႈ ဝႆႉပႅတ်ႈႁေလႃႈၼႆ ႁဝ်းလူဝ်ႇလႆႈတႅပ်းၶၢတ်ႇၶၢတ်ႇ ဝႃႈၼႆၼႃႇ။ ပေႃးႁဝ်းဢမ်ႇတႅပ်းၶၢတ်ႇလႆႈၼႆ ၵမ်းၵမ်းၸႂ်ၵႂႃႇတိတ်းယူႇ ၵၢၼ်ဢၼ်ၼၼ်ႉၵေႃႈလူဝ်ႇႁဵတ်း ဢၼ်ၼႆႉၵေႃႈလူဝ်ႇသင်ႇ ဢၼ်ၼႆႉၵေႃႈလူဝ်ႇလၢတ်ႈ။ ပေႃးဝႃႈၸိူင်ႉၼႆၸိုင် ႁဝ်းမႃးၽႃႇဝၼႃႇတြႃးၼႆ ၸွင်ႇမၼ်းတေပဵၼ်ၵၢၼ်တြႃးသင် ဢမ်ႇပဵၼ်လႆႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ဝူၼ်ႉတူၺ်းလီလီ ၼႂ်းၶၢဝ်းတၢင်း 10 ဝၼ်းၼႆႉ ႁဝ်းသမ်ႉၼင်ႈတြႃးဢေႃႈ ၸႂ်ႁဝ်းသမ်ႉၵႂႃႇမိူဝ်းဝႃးဢေႃႈ ၵႃႈႁိူၼ်း မိူဝ်းၶဝ်ႈၼႂ်းၵၢတ်ႇၼႂ်းသႃးဢေႃႈ ဝႃႈၼႆ ႁဝ်းသမ်ႉၼင်ႈတြႃး သမ်ႉၼိမ်ၼိမ်ဢေႃႈ သမ်ႉဝူၼ်ႉဢေႃႈၼႆ။ ဢေႃႈ ၼႂ်းၶၢဝ်းတၢင်း 10 ဝၼ်းၼႆႉ ၸၢမ်းဝႃႈမိူဝ်းၵႂႃႇ ၵႂႃႇမိူဝ်းပႃး ၵႃႉၵႃႉၶၢႆၶၢႆၵေႃႈ ၸွင်ႇတေပဵၼ်သထေးလူင် ဢမ်ႇပဵၼ်လႆႈ ၶိတ်းၸိူဝ်းတၵ်ႉသဵင်ၼၼ်ႉ တေပဵၼ်ဢေႃႈယဝ်ႉ။ မၼ်းပဵၼ်လႆႈၼႆၵေႃႈ ဝူၼ်ႉတူၺ်း ဢေႃႈ ၵၢၼ်ႁဝ်းႁဵတ်း ၵၢၼ်ဝိပသ်သၼႃႇတြႃး ဢၼ်ဝႃႈၼႆႉလႄႈ မၼ်းပဵၼ်ၵၢၼ်လီဢၼ်ၸၼ်ႉသုင်သေပိူၼ်ႈၼႆ ႁဝ်းလူဝ်ႇလႆႈတႅပ်းတတ်းၸႂ်ႁဝ်းၶၢတ်ႇၶၢတ်ႇ မိူၼ်ၸိူင်ႉၸဝ်ႈရႁၢၼ်းၸဵတ်းၸဝ်ႈၼၼ်ႉၼႃႇ။ ၵၢၼ်တၢင်းၼွင်ႉတၢင်းလင်ၼၼ်ႉ ဢမ်ႇဝႆႉသင်ယဝ်ႉ တိုၼ်းဝႃႈ ဢမ်ႇလူဝ်ႇၸႂ်ၵႂႃႇႁဵတ်းၶႂ်ႈႁဵတ်းသင်ယဝ်ႉ လူဝ်ႇႁဵတ်းၵၢၼ်တြႃး ဢၼ်လဵဝ်ၵူၺ်းၼႆ ၶဝ်ၸဝ်ႈၸင်ႇတႅပ်းပႅတ်ႈၸိူၵ်ႈၶိူဝ်းၶဝ်ၼၼ်ႉ။ ဢၼ်ယေႃးၵီႇႁဝ်းၶဝ်ၵေႃႈ လူဝ်ႇလႆႈတႅပ်းပႅတ်ႈႁႃႉၼႆ တႅပ်းပႅတ်ႈသၼ်ႇယေႃးၸိၼ်ႇႁဝ်းၼၼ်ႉ ဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈႁၢင်ႈၶႂ်ႈပွင် ပေႃႇမႃးၼႂ်းၸႂ်ႁဝ်းၼႆၵေႃႈ တႅပ်းပႅတ်ႈၽႂ်းၽႂ်း။ ၼႆႁဝ်းလူဝ်ႇဢဝ်ၸႂ်ႁဝ်းတႅပ်းပႅတ်ႈၼႆ ႁဝ်းတႅပ်းၶၢတ်ႇ ၽၢတ်ႇပႅတ်ႈၼိုင်ႈၵႅပ်ႉၼိုင်ႈၵမ်း ၸူဝ်ႈၶၢဝ်းတၢင်း 10 ဝၼ်းၼႆႉၼႆ ႁဝ်းလူဝ်ႇလႆႈဝၢင်းဝႆႉၵၢၼ်ႁဝ်း လီလီငၢမ်းငၢမ်းၼႆ။ ၶဝ်ၸဝ်ႈၸဵတ်းၸဝ်ႈၼၼ်ႉၵေႃႈ ၶတ်းၸႂ်ၵၢၼ်တြႃးၶဝ်။ ၶမ်ႈထီႉၼိုင်ႈ ၸဝ်ႈလူင် ၸဝ်ႈထဵၼ်လူင် ဝႃႈယႂ်ႇသေပိူၼ်ႈၼၼ်ႉၵေႃႈ မၼ်းၸဝ်ႈၵေႃႈ ၶတ်းၸႂ်တြႃး ၼင်ႈတြႃးမၼ်း ယၵ်ႉတြႃးမၼ်း ႁေၵေႃႈ ၶမ်ႈၼၼ်ႉ ၸဝ်ႈဝႃႈယႂ်ႇႁေၶဝ်ၼၼ်ႉ ပဵၼ်ရႁၢၼ်းတႃႇ လႆႈသၼ်ႇဢၽိၺ်ႇၺႃႇၼႆႉ ပဵၼ်ရႁၢၼ်းတႃႇၵႂႃႇပႅတ်ႈ။ ထိုင်မိူင်းလႅင်းမႃးၼႆၵေႃႈ မၼ်းၸဝ်ႈမိၼ်လူင်းလွႆၵႂႃႇႁေၵေႃႈ ၵႂႃႇတုင်းသွမ်းမႃး ယဝ်ႉၵေႃႈ ဢဝ်ၶဝ်ႈသွမ်းသႂ်ႇၼႂ်းသပိတ်ႈမႃးႁေၵေႃႈ မႃးလဵင်ႉၶဝ်ၸဝ်ႈႁူၵ်းၸဝ်ႈၼၼ်ႉ။ ၸဝ်ႈၶဝ်တီႈၶႃႈ ၶမ်ႈဝႃးတႄႉ ၶႃႈတပႄးႁဝ်း ၶတ်းၸႂ်ၵၢၼ်တြႃးႁေ ထိုင်တီႈယွတ်ႈ ႁွတ်ႈတီႈပၢႆ လႆႈႁွတ်ႈထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇႁေလႄႈ လႆႈသၼ်ႇလႆႈၺၢၼ်ႇႁေလႄႈ ၸင်ႇၵႂႃႇတုင်းသွမ်းလႆႈမႃး မႃးလဵင်ႉၸိူဝ်းၸဝ်ႈၼွင်ႉႁဝ်းၶဝ်တီႈၶႃႈ ၶႅၼ်းတေႃႈ ဢွၼ်ၵၼ်သုင်းသေၵမ်းၶႃႈၼႆ ဝႃႈၸိူင်ႉၼႆ။ ၶဝ်ၸဝ်ႈႁူၵ်းၸဝ်ႈၼၼ်ႉၵေႃႈ ယင်းဝႃႈ မိူဝ်ႈႁဝ်း တေမႃးၶိုၼ်ႈလွႆၼၼ်ႉ ႁဝ်းၵူၺ်းပၼ်ၵႂၢမ်းမၼ်ႈပၼ်ႇၵႅၼ်ႇၵၼ်ဝႆႉဝႃႈ တေဢမ်ႇဢၢၼ်းလူင်းမိူဝ်း ဝႃႈၸိူင်ႉၼႆၵူၺ်းလူင်၊ တေသိုပ်ႇၶတ်းၸႂ်တြႃးၸွမ်းၵၼ် ဝႃႈၼႆၵူၺ်း။ ၸဝ်ႈၼိုင်ႈ တေလႆႈဢဝ်ပုၼ်ႈၽွၼ်း ႁႃလဵင်ႉၸိူဝ်းတၢင်ႇၸဝ်ႈၸိူဝ်းၼႆႉၼႆၵေႃႈ ႁဝ်းဢမ်ႇလႆႈပၼ်ၵႂၢမ်းမၼ်ႈၵၼ်မႃးၼႆဝႃႈ။ ၸဝ်ႈသေပႃးပႃး တေလႆႈတုင်းသွမ်းလဵင်ႉႁဝ်းၼႆ ႁဝ်းၵေႃႈဢမ်ႇလႆႈပၼ်ၵႂၢမ်းမၼ်ႈၵၼ်မႃးၼႆ ၸွင်ႇၶဝ်လႆႈပၼ်မႃး။ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈႁဝ်းလႆႈတြႃးႁေ လမ်လိၼ်မိၼ်ၽႃႉလႆႈၼႆၵေႃႈ ႁဝ်းၶႃႈၸူမ်းယဝ်ႉ။ ၸဝ်ႈႁဝ်းတုင်းမႃးလဵင်ႉႁဝ်းၼႆႉ ႁဝ်းဢမ်ႇၵိၼ်ၼႆ ႁဝ်းတေၶတ်းၸႂ်တြႃး ႁႂ်ႈမၼ်းပဵၼ်ၸိူင်ႉၼင်ႇၸဝ်ႈပီႈႁဝ်းၼႆႉၵူၺ်းယဝ်ႉၼႆ ဝႃႈၸိူင်ႉၼႆ။ ၸဝ်ႈရႁၢၼ်းတႃႇၼၼ်ႉၵေႃႈဝႃႈ ပုၼ်ႉၼႆၵေႃႈ ၶႃႈႁဝ်းတေသိုပ်ႇယူႇသဝ်းၵႃႈၼႆႉၵေႃႈ မၼ်းပဵၼ်တၢႆယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈတပႄးတႄႉ တေၵႂႃႇတၢင်ႇတီႈၼႆ ၸဝ်ႈဢၼ်ပဵၼ်ရႁၢၼ်းတႃႇၼၼ်ႉၵေႃႈ မိၼ်ၵႂႃႇယူႇပႅတ်ႈတၢင်ႇတီႈ။ ထိုင်ၼင်ႇၶမ်ႈထီႉသွင်မႃး ၸဝ်ႈဢၼ်တၢမ်းၸဝ်ႈလူင်ၼၼ်ႉ သမ်ႉၶတ်းၸႂ်တြႃးႁေ သမ်ႉလႆႈသၢမ်မၵ်ႉသၢမ်ၽူဝ်ႇ ပဵၼ်ဢၼႃႇၵၢမ်ႇၵႂႃႇ သမ်ႉလႆႈပႃးသၼ်ႇဢၽိၺ်ႇၺႃႇ မၼ်းၸဝ်ႈၵေႃႈသမ်ႉမိၼ်လႆႈၵေႃႈ မၼ်းၸဝ်ႈၵေႃႈမိၼ်ၵႂႃႇ ၵၢင်ၼႂ်မႃး ၵႂႃႇတုင်းသွမ်းမႃး ၶိုၼ်းမႃးလဵင်ႉၶဝ်ၸဝ်ႈ။ မိူဝ်ႈဝႃးၵေႃႈ ၸဝ်ႈၼွင်ႉႁဝ်းၶဝ် ဢမ်ႇသုင်းသွမ်း ပေႃးဢမ်ႇမီးဢႃႁၢၼ် ပေႃးဢမ်ႇမီးတၢင်းၵိၼ်တၢင်းယႅမ်ႉ ပေႃးၼႆၵေႃႈ ႁဝ်းႁဵတ်းၵၢၼ်ၼႆၵေႃႈ ၸႂ်ႁဝ်းဢမ်ႇၼိမ်လႆႈ ၵွပ်ႈပိူဝ်ႈၸိူင်ႉၼၼ် ဢွၼ်ၵၼ်ၵိၼ်ၶႃႈလႄႈ ၼႆၵေႃႈ ၸဝ်ႈမိူဝ်ႈဝႃးၼၼ်ႉ ႁဝ်းတေဢမ်ႇၵိၼ် မိူဝ်ႈၼႆႉ ႁဝ်းသမ်ႉတေမႃးၵိၼ်ၼႃႇ ႁဝ်းၵေႃႈဢမ်ႇလႆႈမီးၵႂၢမ်းမၼ်ႈၵၼ် ၸဝ်ႈဢိူၺ်း။ တေႃႈၸဝ်ႈၵေႃႈ တင်းၶတ်းၸႂ်ယင်းပဵၼ်လႆႈၸိူင်ႉၼႆၼႆ ႁဝ်းၵေႃႈ ၵိုတ်းႁဝ်း ႁႃၸဝ်ႈၼႆႉၵေႃႈ ႁဝ်းၵေႃႈတေၶတ်းၸႂ် ႁႂ်ႈမၼ်းပဵၼ်ၶႃႈၵႂႃႇၼႆ ဢမ်ႇၵိၼ်ယဝ်ႉၼႆ လူဝ်ႇႁႂ်ႈမၼ်းလႆႈတြႃးၼႆႉ ပဵၼ်ပိူင်လူင်မၼ်းၵူၺ်းယဝ်ႉၼႆ ဝႃႈၼႆ။ လူဝ်ႇလႆႈတြႃးၼႆႉ ပဵၼ်ပိူင်သင်ၵေႃႈ ပိူင်လူင်မၼ်းၵူၺ်း။ ၵူၺ်းၵႃႈ ယေႃးၵီႇႁဝ်းၶဝ်ၵႃႈၼႆႉတႄႉ ဢမ်ႇၵိၼ်ၼႆတႄႉ ယႃႇပေဝႃႈၼႆၼႃႇ။ တေဝႃႈဝႃႈ ၸိူဝ်းဢမ်ႇတၵ်ႉသဵင်ဝႃႈယူႇ ဢူဝ်ႇၶေႇ ၵိၼ်လႄႈၼေႃႈ။ ၸဝ်ႈတႃႇၼၢင်းၵေႃႈ သမ်ႉပေႃးမီးပေႃးလိူၼ်ပေႃးလိူဝ်ၼၼ်ႉၼႃႇ ပေႃးဢမ်ႇၵိၼ်ၵေႃႈ သမ်ႉၸွင်ႇတေလီ။ ၼႆႉ ဢမ်ႇၵိၼ်ၵေႃႈ ဢမ်ႇတူၵ်းထုၵ်ႇၼႆ ၵိၼ်ၼၼ်ႉၼႆႉ ၸဝ်ႈႁဝ်းတွင်းပၢၼ်ႇဝႆႉ ယႃႇပေႁဵတ်းသေၵမ်းၼႃႇ။ ၵမ်းထွမ်ႇတြႃးၸဝ်ႈသုၶမ်းၼႆႉ ထၢတ်ႈၸႂ်ႁဝ်းၼႆႉ ႁႅင်းၼႃႇ ဢမ်ႇၵိၼ်ၼေႃႈ ဝႃႈၸိူင်ႉၼႆ ယႃႇပေဝႃႈသေၵမ်းၼေႃႈ။ ယွၼ်းတွင်းပၢၼ်ႇဝႆႉယူႇ ၶဝ်ယူႇတွင်ႇၵီႈၼႆႉ ယူႇၸႂ်ၶဝ်ၶႅင် ၶဝ်ယူႇၼိူဝ်လွႆၵေႃႈ လူးၼႆၵေႃႈၼေႃႈ။ မိူၼ်ၸဝ်ႈၸဵတ်းၸဝ်ႈၼၼ်ႉ ဢၼ်ၵိၼ်ဢဝ်ၼႆတႄႉ ယႃႇပေဝႃႈ ဢႃႁၢၼ်ႁဝ်းၼႆႉၵေႃႈ မၼ်းလူဝ်ႇၵုမ်ႇထူၼ်ႈၼၼ်ႉ။ ႁဵတ်းၼၼ် ၸဝ်ႈဢၼ်လႆႈဢၼႃႇၵၢမ်ႇၼႆႉၵေႃႈဝႃႈ ၸဝ်ႈၶဝ်ၵေႃႈ ဢမ်ႇၵိၼ်ၼႆၵေႃႈ ၶဝ်တေသိုပ်ႇယူႇသဝ်းၼိူဝ်ၼႆႉၼႆၵေႃႈ မၼ်းပဵၼ်ၼႆ ၸဝ်ႈၼၼ်ႉၵေႃႈ ၵႂႃႇပႅတ်ႈ မိၼ်ၵႂႃႇပႅတ်ႈတၢင်ႇတၢင်းဢေႃႈ။ ၵမ်းၼႆႉ မိူဝ်ႈၶဝ်ၶိုၼ်ႈၼိူဝ်လွႆမၢၵ်ႇႁိၼ်ၼၼ်ႉ မီးၶဝ်ၸဝ်ႈလၢႆၸဝ်ႈ သမ်ႉမိၼ်ၵႂႃႇပႅတ်ႈသွင်ၸဝ်ႈယဝ်ႉ ၵိုတ်းလၢႆၸဝ်ႈ ၵိုတ်းႁႃႈၸဝ်ႈ။ ယေႃးၵီႇၶဝ် မေႃၼပ်ႉၵႅင်ႈၵႂႃႇ ၶဝ်တွင်ႇၵီႈၼႆႉၼေႃႈ။ ႁဝ်းလူဝ်ႇထၢမ်တူၺ်းထႅင်ႈဢၼ်ယူႇ။ ၵႃလမ်ၸပ်းဝႆႉၼိူဝ်တူၼ်ႈမႆႉၸဵတ်းတူဝ် မူးသိူဝ်းဢဝ်ၵွင်ႈယိုဝ်း ၵွင်ႈသွင်ပျွင်းယိုဝ်းပႅတ်ႈပလူင်းၼႆႉ ၸပ်းပႅတ်ႈသွင်တူဝ် ဝူင်ႈတူၵ်းမႃး ၵိုတ်းၵႅၼ်ႇလၢႆတူဝ် ဢမ်ႇၵိုတ်းႁေတူဝ်ၼေႃႈ။ မၼ်းတူၵ်းၸႂ်သဵင်ၵွင်ႈ မိၼ်ပဵၼ်မူတ်းယဝ်ႉလူး။ ၼႂ်းၶဝ်ႁႃႈၸဝ်ႈၼၼ်ႉ ၶဝ်ၵေႃႈယူႇၼိူဝ်လွႆၼၼ်ႉၼႆႉၵေႃႈ ၶတ်းၸႂ်တြႃးမႃး လႆႈမႃး 3 ဝၼ်း 4 ဝၼ်း 5 ဝၼ်း 6 ဝၼ်း တြႃးၶဝ်ၸဝ်ႈၵေႃႈဢမ်ႇလႆႈဢဝ်ၵမ်းၼႆႉ တွင်ႉမႆႈသႆႈလိူတ်ႇႁေ ပဵၼ်ၸႂ်ဝေႇတၼႃႇႁေ ၶဝ်ၵေႃႈယဵၼ်ႇၵၼ်ဢဝ်ၼၼ်ႉၵေႃႈ တေလူင်းမိူဝ်းၼႆၵေႃႈ ဢမ်ႇၸၢင်ႈလူင်းဢဝ်လူး ၸွင်ႇၸၢင်ႈလူင်းဢႃႈ။ ပဵၼ်ႁိုဝ်ပဵၼ်တၢႆၵေႃႈ တၢႆၵိုၵ်းတြႃးၼႆႉၵႂႃႇၼႆ တႅပ်းတတ်းၸႂ်ၸိူင်ႉၼၼ်ၼႆ ၼင်ႈတြႃး ႁဵတ်းၵၢၼ်တြႃးႁေ ယူႇၵႂႃႇၼၼ်ႉၵေႃႈ မၼ်းၵေႃႈဢမ်ႇပူၼ်ႉလႆႈ 7 ဝၼ်း ဢႃႁၢၼ်ၶဝ်ၵေႃႈ တၢင်းၵိၼ်တၢင်းယႅမ်ႉၶဝ်ၸဝ်ႈၵေႃႈ ႁႅင်းမၼ်းၵေႃႈၶၢတ်ႇပႅတ်ႈလႄႈ ၶဝ်ၸဝ်ႈတင်းႁႃႈၸဝ်ႈၼႆႉ လွၼ်ႇပႅတ်ႈတီႈၼိူဝ်လွႆၼၼ်ႉ မူတ်းမူတ်းယဝ်ႉဝႃႈၼႆ။ ၼႆႉထၢတ်ႈၸႂ်သင်ၼႆ ပဵၼ်ထၢတ်ႈၸႂ်ႁႃတြႃးဝႃႈၼႆ။ ထၢတ်ႈၸႂ်သင်ၵေႃႈ ထၢတ်ႈၸႂ်ႁႃတြႃးၼႆႉ မၼ်းလူဝ်ႇၵႅၼ်ႇၶႅင်ၸိူင်ႉၼႆ ၶဝ်ၵေႃႈ ဢၼ်ႁဝ်းၵႂႃႇႁႃတြႃးၼႆႉ ပဵၼ်ႁိုဝ်ပဵၼ်မႃးၵေႃႈယဝ်ႉ ႁဝ်းလူဝ်ႇဝႆႉၸႂ်ၶႅင် တူၺ်းဢဝ်ရႁၢၼ်းၸဝ်ႈ ၸဵတ်းၸဝ်ႈၼႆႉလႄႈ ၶဝ်ၸဝ်ႈဢမ်ႇလႆႈၵိၼ်ၶဝ်ႈ 7 ဝၼ်းၼႆႉၼႄႇ ယင်းဢမ်ႇၶၢမ်ႇယွမ်းၵၢၼ်ႉလူးၼေႃႈ။ သိုပ်ႇၶတ်းၸႂ်ၵၢၼ်တြႃး တေႃႇပေႃးတၢႆၼၼ်ႉၼႆ။ ၼႆႉပဵၼ်ထၢတ်ႈၸႂ်ႁႃတြႃးၼႆ။ ၸိူဝ်းသူၵေႃႈဝႃႈ ႁဝ်းလူဝ်ႇလႆႈယိူင်ႈထၢတ်ႈၸႂ်ၸိူင်ႉၼႆ။ ဢေႃႈ ဢၼ်ႁဝ်းမႃးႁဵတ်းၼႆႉ ဢဵၼ်းဢၢၼ်း ဢထိတ်ႉထၢၼ်ႇႁဝ်းမီးဝႆႉ 10 ဝၼ်းၼႆတႄႉ ႁဝ်းဢမ်ႇတၢႆ 10 ဝၼ်းၼႆၼေႃႈ။ မိူၼ်ၸိူင်ႉၶဝ်ၸဝ်ႈၼၼ်ႉၼႆႉ 7 ဝၼ်းၼႆႉ ၶဝ်ၸဝ်ႈဢမ်ႇၵိၼ်သင်ၼႆ ၶဝ်ၸဝ်ႈၸုၼ်ႉၸီဝိတ်ႉသၢႆၸႂ်ၶဝ်ၸဝ်ႈသေလႄႈ ယူႇၵႂႃႇၸိူင်ႉၼၼ် ထၢတ်ႈၸႂ်ႁႃတြႃးပိူၼ်ႈၵႅၼ်ႇၶႅင်ၸိူင်ႉၼၼ်။ ဢၼ်ႁဝ်းၼႆႉၵေႃႈ 10 ဝၼ်းၼႆႉတႄႉ ယိူၼ်ႉၵၼ်ႈဢူတ်းၵၼ်ႈ ႁႂ်ႈမၼ်းပဵၼ်လႆႈၵႂႃႇ တေၶတ်းၸႂ်တႄႉတႄႉၵႂႃႇၼႆ ႁဝ်းလူဝ်ႇလႆႈဝႆႉၸႂ်ၸိူင်ႉၼႆၼႆ။ ၶဝ်ၸဝ်ႈၵေႃႈ ယူႇၼႂ်းၵၢၼ်ၶႂၢင်ႇတြႃး ပၢင်တြႃးလႄႈ လွၼ်ႇၵႂႃႇၼႆ ၽႅဝ်မိူဝ်းၵႃႈလႂ်ၼႆ ၽႅဝ်မိူဝ်းထိုင်မိူင်းၽီပုၼ်ႉ။ ၼႂ်းဝူင်ႈၵၢင်ၽြႃးၵတ်ႉသပလႄႈ ၽြႃးပဵၼ်ၸဝ်ႈႁဝ်း ၸဝ်ႈၵေႃးတမၼႆႉၼႆ ၸိူဝ်းၶဝ်ၸဝ်ႈ ႁႃႈၸဝ်ႈၼႆႉ ၶဝ်ၸဝ်ႈၵေႃႈ ၽႅဝ်မိူဝ်းယူႇတီႈမိူင်းၸၼ်ႉၾႃႉ မိူင်းၽီၼၼ်ႉဢေႃႈၼႆၵေႃႈ ထိုင်ၼင်ႇၽြႃးပဵၼ်ၸဝ်ႈႁဝ်း ၸဝ်ႈၵေႃးတမ ပဵၼ်ၽြႃးမႃးၼႆ ၶဝ်ၵေႃႈ ၸိူဝ်ႉၽၼ်းၶဝ်လႆႈႁဵတ်းၵၢၼ်တြႃးၼၼ်ႉ မီးဝႆႉၼႆ ၶဝ်ၵေႃႈၶိုၼ်းလူင်းမႃးတႄႇမိူင်းၵူၼ်းဢႃႈ။ လူင်းမႃးတႄႇမိူင်းၵူၼ်းၼႆႉ မႃးပဵၼ်ၸဝ်ႈၵုမႃႇရၵတ်ႉသပၸဝ်ႈၼိုင်ႈ၊ မႃးပဵၼ်ၸဝ်ႈမၼ်ႇလႃႇတပၼၼ်ႉၸဝ်ႈၼိုင်ႈ၊ မႃးပဵၼ်ပႃႇႁိယတႃႇရုသရိယၸဝ်ႈၼိုင်ႈ၊ သမ်ႉမႃးပဵၼ်သုပိယပရပိုၵ်ႈၸဝ်ႈၼိုင်ႈ၊ ၼၼ်ႉၵေႃႈပဵၼ်ဢၼႃႇၵၢမ်ႇၵႂႃႇ၊ သမ်ႉမႃးပဵၼ်ၶုၼ်ပၵုသႃႇတိၸဝ်ႈၼိုင်ႈၼႆႉ ၼၼ်ႉၵေႃႈပဵၼ်ဢၼႃႇၵၢမ်ႇၵႂႃႇၼႆႉ။ ၼၼ်ႉၶဝ်ႁႃႈၸဝ်ႈၼႆႉ ၵမ်းၼႆႉ ဢၼ်ပဵၼ်ၵုမႃႇရၵတ်ႉသပၵေႃႈ မႃးၵိူတ်ႇၼႂ်းႁေႃ၊ ၵိူတ်ႇၼႂ်းႁေႃလႆႈၵေႃႈ ဢမ်ႇၸိုင်ၵေႃႈ မႄႈမၼ်းၼႆႉ တႄႇၼႃႈႁိူၼ်းၼႆႉ ၸဵမ်မိူဝ်ႈပႆႇတႄႇၼႃႈႁိူၼ်း မၼ်းၶႂ်ႈၵႂႃႇႁဵတ်းၼၢႆးၽိၵ်ႉၶုၼီႇၼႆႉ ဢူႈမႄႈမၼ်းသမ်ႉၽွမ်ႉႁႂ်ႈဢဝ်မၼ်းတႄႇၼႃႈႁိူၼ်းပၼ်မၼ်းၼႃႇ။ ၽိူဝ်ႇမၼ်းၼၢင်းတႄႇၼႃႈႁိူၼ်း ၵႂႃႇယူႇၸွမ်းၽူဝ်မၼ်း ပႆႇပေႃးႁိုင် မၼ်းၼၢင်းသမ်ႉဝႃႈ ၶႂ်ႈၵႂႃႇႁဵတ်းၽိၵ်ႉၶုၼီႇ ပေႃးသူပၼ်ၶေႃႈဢၼုၺၢတ်ႈႁဝ်း ယွၼ်းၶႂၢင်ႉၽူဝ်မၼ်း ၽူဝ်မၼ်းသမ်ႉၵႂႃႇပၼ်ၼႆ။ ၽိူဝ်ႇမၼ်းၼၢင်းၵႂႃႇၼုင်ႈၶဝ်ႈၽိၵ်ႉၶုၼီႇယဝ်ႉၼႆၵေႃႈ သမ်ႉပုမ်လူင်မႃးႁေ သမ်ႉပဵၼ်ရႁၢၼ်းၼၢင်းယိင်းႁေ ၵိူတ်ႇလုၵ်ႈၼၼ်ႉ ၶုၼ်ႁေႃၶမ်းၵေႃးသလႃႇ သမ်ႉၸူးႁူႉႁေ ၸင်ႇဝႃႈ ရႁၢၼ်းၼၢင်းယိင်း ၵိူတ်ႇလုၵ်ႈၼႆၵေႃႈ မႃးၸႅတ်ႈတူၺ်း ႁွင်ႉၼၢင်းဝိသႃႇၶႃႇၶဝ် သင်ၶဝ်မႃးၸႅတ်ႈတူၺ်း ထတ်းတူၺ်းၼႆၵေႃႈ ဝႃႈမၼ်းပႃးသၼ်ႇထေႇမႃး ၸဵမ်မိူဝ်ႈပဵၼ်ၵူၼ်းႁိူၼ်း ဢမ်ႇမီးတၢင်းၽိတ်းၼႆၵေႃႈ ၸႂ်ႉမၼ်းၵိူတ်ႇ ဝႃႈမၼ်းၵိူတ်ႇမႃး သမ်ႉမီးလုၵ်ႈဢွၼ်ႇႁႆႈတီႈၵၢၼ်တီႈၵျွင်းၵေႃႈ ဢမ်ႇလႅပ်ႈၼႆ ၶုၼ်ႁေႃၶမ်းၵေႃးသလႃႇ ၸင်ႇဢဝ်မိူဝ်းလဵင်ႉဝႆႉတီႈ ၼႂ်းႁၢင်ႈၼႂ်းႁေႃမၼ်းၼႆႉ ၸင်ႇႁွင်ႉဝႃႈ ၵုမႃႇရၵတ်ႉသပၼႆ။ မိူၼ်ၼင်ႇၸဝ်ႈတပၶဝ် ပဵၼ်ၶိူဝ်းမၼ်ႇလႃႇ သမ်ႉ ဢၼ်ၸဝ်ႈတေလၢတ်ႈၼႆႉ ထၢတ်ႈၸႂ်ႁႃတြႃးၼႆႉ ပဵၼ်လၢတ်ႈလွင်ႈ လွင်ႈၶိူဝ်း ပႃႇႁိယတႃႇရုသရိယၼႆႉၼႆႉ။ ပႃႇႁိယတႃႇရုသရိယၼႆႉၵေႃႈ မၼ်းၵေႃႈလုၵ်ႉဢဝ်တီႈမိူင်းၽီၸၼ်ႉၾႃႉၵေႃႈ လူင်းမႃးၵိူတ်ႇၶိုၼ်ႈ တီႈမိူင်းၵူၼ်းၵေႃႈ မႃးပဵၼ်ၵူၼ်းၵႃႉၵေႃႈမႄႈ မႃးပဵၼ်ၵူၼ်းၵႃႉ ႁိုဝ်သင်ၽေႃးလူင်ဢေႃႈ ဢွၵ်ႇၶၢဝ်းတၢင်းၼမ်ႉ တၢင်ႇၵုၼ်ႇတၢင်ႇၶူဝ်းၵႂႃႇၶၢႆ ႁဵတ်းႁိူဝ်းမႂ်ႇႁေၵေႃႈ ၵႂႃႇၶၢႆ မိူင်းၼိုင်ႈမိူင်းၼိုင်ႈ ၶၢဝ်းတၢင်းၼမ်ႉၼႆႉ ၵႂႃႇ 1 လိူၼ် 2 လိူၼ် 3 လိူၼ် 4 လိူၼ် ႁဵတ်းၼႆ ၸင်ႇၶိုၼ်းပွၵ်ႈၶိုၼ်းမႃး ဢဝ်ၸွမ်းသၢႆလူမ်းႁေၵေႃႈ ၵႂႃႇမႃးၵႃႉၼႂ်းပၢင်ႇလၢႆႇထလေးလူင်ႁဵတ်းၼႆ။ ထိုင်ၼင်ႇပွၵ်ႈၼိုင်ႈၵေႃႈ မၼ်းၵေႃႈၵႂႃႇ တင်းၶဝ် 500 ၼႆႉ ဢွၼ်ၵၼ်ၶီႇႁိူဝ်းၵႂႃႇၼႂ်းၼမ်ႉၼႆၵေႃႈ ၵႂႃႇၺႃးလူမ်းလႅင်ႉလူင် မႃးပတ်ႉဢဝ် ႁိူဝ်းၶဝ်ၼၼ်ႉ ၸူမ်ပႅတ်ႈႁေ ၵူၼ်း 500 တင်းမူတ်းတင်းသဵင်ႈ ၸိူဝ်းၼႆႉၵေႃႈ တၢႆၸူမ်ၼမ်ႉပႅတ်ႈမူတ်း။ ၵမ်ႈၽွင်ႈၵေႃႈ ပႃၵိၼ် ငိူၵ်ႈၵိၼ် မၵၢၼ်းလူင်ၵိၼ်ပႅတ်ႈႁေၵေႃႈ တၢႆပႅတ်ႈမူတ်း။ ၵိုတ်းၵႅၼ်ႇၽႂ်ၼႆ ၵိုတ်း ပႃႇႁိယတႃႇရုသရိယၼႆႉ ၵေႃႉလဵဝ်ဝႆႉ၊ ၵိုတ်းပေႃႈၵႃႉၵေႃႉၼႆႉ ၵေႃႉလဵဝ်ဝႆႉ။ မၼ်းၵေႃႈ သတိဝီႇရိယလီ မၼ်းၵေႃႈ ၵႂႃႇၵွပ်ႈလႆႈ မႆႉပႅၼ်ႈလူင် ႁမ်ႉၶႅပ်းယႂ်ႇယႂ်ႇဢၼ်ၼိုင်ႈ မၼ်းၵေႃႈၵွပ်ႈၸပ်းၼၼ်ႉႁေၼႆၵေႃႈ လူမ်းၵေႃႈထွင်ႇမၼ်းၼႆႉ မၼ်းၵေႃႈပူၼ်ႉပႅတ်ႈ ၽွင်းမိူဝ်ႈပႃတိုၵ်ႉၵိၼ် ၵူၼ်းၸိူဝ်းတႆးၵေႃႉမၼ်းၸိူဝ်းၼၼ်ႉၼႆၵေႃႈ မၼ်းၵေႃႈၵွပ်ႈလႆႈၶိုၼ်ႈလႆႈၼိူဝ်ၼၼ်ႉၵေႃႈ ပႃဝႃႈငိူၵ်ႈဝႃႈၵေႃႈ ဢမ်ႇတၼ်းဢဝ်ၵိၼ်မၼ်းၼႆ မၼ်းၵေႃႈလွင်ႈၸွမ်းၼမ်ႉပၢင်ႇလၢႆႇၵႂႃႇ လၢႆဝၼ်းလၢႆၶိုၼ်းၼႆၼႆႉ ၵေႃႈမၼ်းၵေႃႈဢမ်ႇထုၵ်ႇတၢႆ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈပုၵ်ႉၵူဝ်ႇၵေႃႉၼႆႉ မၼ်းမီးဝႆႉၸိူဝ်ႉၽၼ်း ဢရထမၵ်ႉ ဢရထၽူဝ်ႇဢႃႉ၊ မၼ်းမီးၸိူဝ်ႉၽၼ်း တႃႇတေလႆႈမၵ်ႉၽူဝ်ႇၼၼ်ႉလႄႈ ၵွပ်ႈပိူဝ်ႈၸိူင်ႉၼႆ မၼ်းဢမ်ႇတၢႆၼႆၼေႃႈ။ ႁဵတ်းၼၼ် မၼ်းၵေႃႈလွင်ႈၼမ်ႉမႃး။ ၵူၼ်းႁဝ်းၼႆႉ ပေႃးဝႃႈလွင်ႈၼမ်ႉပၢင်ႇလၢႆႇၼႆႉ ယူႇၼႂ်းၼမ်ႉယူႇသေတႃႉ သမ်ႉဢမ်ႇလႆႈၵိၼ်ၼမ်ႉဢႃႉၼႆႉ၊ ယူႇၼႂ်းၼမ်ႉႁေ ဢိုပ်းၼမ်ႉၼႆႉ မၼ်းပဵၼ်ၵူၼ်းဢၼ်လွင်ႈၼမ်ႉပၢင်ႇလၢႆႇၼႆႉၼႆႉ။ ယူႇၼႂ်းၼမ်ႉ ၸွင်ႇၺႃးၼမ်ႉႁိုဝ်။ ဢမ်ႇလႆႈၵိၼ်။ ယွၼ်ႉပိူဝ်ႈသင်ၼႆ ၼမ်ႉပၢင်ႇလၢႆႇလူင်ၼႆႉ မၼ်းၸဵမ်းၵိူဝ်ႁေ သမ်ႉပေႃးၶူမ်ၵိၵ်းဢႃႉ။ ၸိူဝ်းယၢမ်ႈၵႂႃႇႁၼ်ၼၼ်ႉၵေႃႈ ၶဝ်တေႁူႉၸၵ်းၵေႃႈ ၸိူဝ်းဢမ်ႇယၢမ်ႈႁၼ် ၵူၼ်းမိူင်းလွႆႁဝ်းတႄႉၵေႃႈ ၶဝ်တေဢမ်ႇႁူႉၸၵ်း ထၢင်ႇဝႃႈ မၼ်းတေမိူၼ်ၼမ်ႉႁူၺ်ႈၼမ်ႉႁွင်ႈၼႆ မၼ်းဢမ်ႇၵိၼ်လႆႈ။ မၼ်းပဵၼ်ၶူမ်ၵိၵ်းဝႆႉ ၼမ်ႉၵူႈမႄႈမႄႈၼႆႉ လႆၶဝ်ႈ လႆၶဝ်ႈၼႂ်းၼမ်ႉပၢင်ႇလၢႆႇႁေ ပေႃးဝႃႈလႅတ်ႇမႆႈမႃးၼႆၵေႃႈ ဢၢႆၼမ်ႉၼႆႉသမ်ႉၶိုၼ်ႈပႆလႄႈ မၼ်းမိူၼ်ၸိူင်ႉႁဝ်းၶိုဝ်ႇၶိုဝ်ႇႁေ မၼ်းၵိုတ်းၵႅၼ်ႇ ၼမ်ႉၼႆႉမၼ်းၵိုတ်းၵႅၼ်ႇထၢတ်ႈဢူၼ်မၼ်းၵူၺ်းၼႃႇ ၵိုတ်းၵႅၼ်ႇထၢတ်ႈၵိူဝ်မၼ်းလၢႆလၢႆၵေႃႈ ဢၼ်ၸိုဝ်ႈထၢတ်ႈၵိူဝ်မၼ်းၼၼ်ႉၵေႃႈ ပဵၼ်ဢၢႆၼမ်ႉႁေၵေႃႈ မၼ်းၵေႃႈၶိုၼ်ႈမႃးၼိူဝ်ၵၢင်ႁၢဝ်ပႅတ်ႈႁေ မႃးၶိုၼ်းပဵၼ်ၽူၼ်ႁေ သမ်ႉၶိုၼ်းတူၵ်းလူင်းႁေ သမ်ႉၶိုၼ်းၵႂႃႇၼႂ်းၼမ်ႉပၢင်ႇလၢႆႇႁေ သမ်ႉၶိုၼ်းမိူၼ်ဢၢႆလႅတ်ႇၼႆႉၶိုဝ်ႇႁေ ဢၢႆၵွၼ်းမၼ်းဢွၵ်ႇမႃးႁေၼႆႉ မၼ်းပဵၼ်ႁႅင်းၵိူဝ်မၼ်းၼႆႉ ၵိုတ်းၵႅၼ်ႇၼမ်ႁေ မၼ်းၸင်ႇၸဵမ်းႁေၶူမ်ပႅတ်ႈ။ ၸင်ႇဝႃႈယူႇၼႂ်းၼမ်ႉၵေႃႈ ဢိုပ်းၼမ်ႉၼႆ မၼ်းပဵၼ်ၸိူင်ႉၼႆၵႂႃႇ။ မိူၼ်ၸိူင်ႉၼင်ႇ ၸဝ်ႈၶဝ်ၵေႃႈယူႇတီႈမိူင်းသီရိလင်ႇၵႃႇ မိူင်းသီႇႁူဝ်ႇၼၼ်ႉၼႆ မီးမၢၼ်ႈတမ်ႇငႃႇၶဝ် ယူႇတၢင်းဢေႇယႃႇဝတီႇၼႆႉ တိူင်းဢေႇယႃႇဝတီႇၼႆႉ ၶဝ်ၵေႃႈဢဝ်ႁိူဝ်းဢွၼ်ႇၶဝ် ၶဝ်ၵေႃႈႁႃၵိၼ်ပႃ ႁႃၺွပ်းပႃ မၢင်ပွၵ်ႈမႃးၵေႃႈ ဢမ်ႇသၢင်ႇထုၵ်ႇ ပေႃးဝႃႈသၢႆလူမ်းၼႆႉ မၼ်းၶၢႆႉ မၢင်ပွၵ်ႈၵေႃႈ မၼ်းထွင်ႉၵႂႃႇတၢင်းၸၢၼ်းႁႄႉၼႆ မၼ်းမိူၼ်ၵၼ်။ ပေႃးဝႃႈလူမ်းၶၢႆႉၵႂႃႇတၢင်းတူၵ်းၼႆ ႁိူဝ်းမိူင်းမၢၼ်ႈၸိူဝ်းၼႆႉ ႁိူဝ်းတမ်ႇငႃႇၸိူဝ်းၼႆႉ လႆၵႂႃႇၽႅဝ်မိူင်းဢိၼ်ႇတိယ ၽႅဝ်မိူင်းပင်းၵလႃးတဵတ်ႈ ၽႅဝ်မိူင်းသီႇႁူဝ်ႇပုၼ်ႉၵေႃႈ မီးတင်းၼမ်။ ပီၸဝ်ႈၶဝ်ၵႂႃႇၼၼ်ႉၵေႃႈ ႁဵတ်းၼႆဢႃႈ တမ်ႇငႃႇမိူင်းမၢၼ်ႈၼၼ်ႉၵေႃႈ လႆမႃးမီး 50 ပၢႆၼႆ ၽႅဝ်မႃးတီႈမိူင်းသီႇႁူဝ်ႇၼႆႉ မၢင်ၸိူဝ်းၵေႃႈ ပဵၼ်ႁိူဝ်းၵလႃးၶဝ် ၵဵပ်းတၢင်ႇႁိူဝ်းၶဝ်မႃး ၼႂ်းၼမ်ႉပၢင်ႇလၢႆႇၼၼ်ႉ။ ၼႂ်းၵႃႈတမ်ႇငႃႇၸိူဝ်းၼၼ်ႉ မီးတမ်ႇငႃႇသွင်ၵေႃႉ ၶဝ်ၵေႃႈဝႃႈ ၼမ်ႉမၼ်းႁိူဝ်းၶဝ်မူတ်းၼႆ ၶဝ်ၵေႃႈမိူဝ်းဢဝ်ဢေႃႈ သမ်ႉပွႆႇၸိူၵ်ႈလဵၵ်းဝႆႉ သမ်ႉဢဝ်ၸိူၵ်ႈလဵၵ်းၶဝ်ၼၼ်ႉ ၶၢတ်ႇပႅတ်ႈ ၵိုတ်းၶႃသွင်ၵေႃႉ။ ၸိူဝ်းတႆးၵေႃႉၶဝ်ၸိူဝ်းၼၼ်ႉ သမ်ႉၶီႇႁိူဝ်းမိူဝ်းဢဝ်ၼမ်ႉမၼ်းၼႆ ဢဝ်ႁိူဝ်းၶႃသွင်ၵေႃႉၼႆႉ လႆၶဝ်ႈၼႂ်းၼမ်ႉ ၵႂႃႇတၢင်းတူၵ်းတိၵ်းတိၵ်းဢႃႈၼႆႉ ၵႂႃႇတၢင်းတူၵ်းတိၵ်းတိၵ်းႁေၵေႃႈ ၶႃၵေႃႈႁၼ်ႁိူဝ်းလူင်ပိူၼ်ႈၵေႃႈ ယူႇၼႂ်းၼၼ်ႉၼႆႉ ဢဝ်ၽႃႈတူင်ႇလၢႆးၶႃၵေႃႈ ၽတ်းၽတ်းၽတ်းၼႄပိူၼ်ႈၵေႃႈ ပိူၼ်ႈၵေႃႈဢမ်ႇမႃးႁပ်ႉၶႃ ႁိူဝ်းလူင်မၢင်လမ်းၼႆႉ ပိူၼ်ႈၶၼ်ႈသုၵ်ႉသၵ်ႉ ပိူၼ်ႈၵေႃႈပွႆႇပႅတ်ႈႁႂ်ႈၼၼ်ႉ ၶႃၵေႃႈလႆၼမ်ႉ ဝႃႈၼၼ် သၵ်ႉၵႃႇသႃႇမႃႇ တၢင်းၵိၼ်ၵေႃႈဢမ်ႇမီး ၼမ်ႉၵေႃႈဢမ်ႇမီးဢႃႈ။ ဢိုပ်းၼမ်ႉၼႆႉ ဢမ်ႇပဵၼ်ယူႇၼႆ မီးထႅင်ႈၶဝ်ႈသၢၼ်ဝႃႈ ၵိုတ်းၵႅၼ်ႇ ထူဝ်ႇလိူင်ၸိူဝ်းၼႆႉၵေႃႈ ၵိၼ်ဢၼ်လိပ်းၽၢႆးၵိၼ်သၢၼ်ၼႆႉၼႃႇ ဢဝ်မူတ်းပိတ်းဢႃႈ တၢင်းၵိၼ်ၶႃၵေႃႈ ယူႇၼႂ်းၼမ်ႉၵေႃႈ ဢိုပ်းၼမ်ႉ ဢၼ်ဝႃႈၼၼ်ႉၵႃႈ။ မီးဝၼ်းၼိုင်ႈၼႆႉၵေႃႈ ၶႃဢိုပ်းၼမ်ႉလႆႈမႃး ႁိုင်ဢဝ်ၵေႃႈ ၵမ်းၼႆႉ ၽူၼ်မႃးတူၵ်းပၼ်ၶႃႁႃႇၼိုင်ႈၼႆႉ ၶႃၵေႃႈၸူမ်းၼႃႇ ဢဝ်မေႃႈဢဝ်ၵွၵ်းႁေတုင်းဝႆႉ ၶႃၵေႃႈသူတ်ႉၵိၼ်ၼမ်ႉၼၼ်ႉယူႇတိၵ်းတိၵ်းၼႆႉ ဢမ်ႇလႆႈၵိၼ်ၼမ်ႉၼႆႉ မၼ်းၵေႃႈဢိုပ်းၼႃႇ ၼၼ်ႉၵေႃႈ ယူႇၼႂ်းၼမ်ႉၵေႃႈ ယူႇၼႂ်းပၢင်ႇလၢႆႇၵေႃႈ လႅတ်ႇၵေႃႈမႆႈႁေ မႃးၵိၼ်ၼမ်ႉၵေႃႈ ၼွၼ်းလပ်းၵႂႃႇၵမ်းလဵဝ်ဢႃႈ။ ၶႃသွင်ၵေႃႉၼႃႇ ၼွၼ်းလပ်းၼိူဝ်ႁိူဝ်း ၽိူဝ်ႇၶႃတိုၼ်ႇမႃးၼႆၵေႃႈ ၵႂႃႇတင်းၶမ်ႈတင်းၶိုၼ်း ၶႃလႆၼႂ်းၼမ်ႉၼၼ်ႉ လၢႆဝၼ်းၼႆ 22 ဝၼ်းၼႃႇ လႆၼႂ်းၼမ်ႉပၢင်ႇလၢႆႇၼၼ်ႉ။ မၢင်ၵမ်းၵေႃႈ ၽူၼ်တူၵ်းယူႇ ႁႂ်ႈမၼ်းတူၵ်းတီႈႁိမ်းၶႃၼၼ်ႉ တူၵ်းတၢင်းၼႃႈတၢင်းလင်တၢင်းၶၢင်ႈၼႆၼႆ ပၼ်ႇမူၼ်းၶႃ တူၵ်းဝႆႉ ဢၵုသူဝ်ႇၶႃၵေႃႈ မၼ်းၵေႃႈႁၢႆႉဢိတ်း ၶႃၵေႃႈဢမ်ႇမီးၼမ်ႉၵိၼ်ၼႆ လႆႈႁဵတ်းႁိုဝ်ၼႆ လႆႈဢဝ်ၼမ်ႉပၢင်ႇလၢႆႇ ဢၼ်ၸဵမ်းၵိူဝ်ၼႆႉႁေ တင်းၼမ်ႉပႅတ်ႉထီႇၶဝ်ၼႆႉ မႃးလေႃးၵၼ်ႁေၼႆႉ ၼမ်ႉပႅတ်ႉထီႇၼႆႉ ပဵၼ်ဢၼ်သူမ်ႈ ၼမ်ႉၸဵမ်းၵိူဝ်ၼႆႉ ပဵၼ်ဢၼ်ၸဵမ်းၼႆႉ မႃးလေႃးၵၼ်ႁေလႄႈ ပေႃးတွင်ႉမႆႈမႃးၼႆႉ မႃးလႅမ်ႈဢဝ်တီႈလိၼ်ႉၼႆႁေၼႆ လႆႈၶၢမ်ႇၵႂႃႇ 22 ဝၼ်းၼၼ်ႉၼႆႉ။ ၵေႃႉဢၼ်ၵိၼ်ၼမ်ၼၼ်ႉၼႆႉ သႆႈမၼ်းၵႂ်ႈ မၼ်းၽႅဝ်မႃးၶိုၼ်း မိူင်းသီႇႁူဝ်ႇၼႆႉ မၼ်းဢမ်ႇၸၢင်ႈလႆႈၵိၼ်ၶဝ်ႈ လႆႈၵိၼ်ၼမ်ႉၶဝ်ႈ ဢၼ်တၢင်းဝၢႆးမႃး ၸင်ႇၵိၼ်ၶဝ်ႈလႅဝ်ႁေ ၸင်ႇၵိၼ်ၶဝ်ႈဢူၼ်ႈႁေၼႆႉ ၸင်ႇလႆႈၵိၼ်လႆႈၶိုၼ်းၼႃႇ။ ဢၼ်ၼႆႉမၼ်းပဵၼ်ဝူတ်ႈဝၼ်းလင်ၵေႃႈဝႃႈၵႃႈ။ ၼႆႉမၼ်းယူႇၼႂ်းၼမ်ႉၵေႃႈ ဢိုပ်းၼမ်ႉၼႆႉ မၼ်းပဵၼ်ၼႆ။ ဢၼ်ပဵၼ်ပႃႇႁိယၼႆႉၵေႃႈ ႁဵတ်းၼႆဢေႃႈ မၼ်းၵေႃႈ ထုၵ်ႇတၢႆလႄႈ မၼ်းၵေႃႈ လူမ်းၵေႃႈထွင်မၼ်းမႃးႁေ ၸင်ႇၽႅဝ်မႃးတီႈၽင်ႇၼမ်ႉဢၼ်ၼိုင်ႈ ၽႅဝ်မႃးတီႈဝၢၼ်ႈဢၼ်ၼိုင်ႈ။ မၼ်းၵေႃႈဝႃႈ ဢူဝ်း ဢမ်ႇလႆႈၵိၼ်တၢင်းၵိၼ်တၢင်းယႅမ်ႉၵေႃႈ ႁိုင်ၼႃႇယဝ်ႉ ၵဝ်တေၵႂႃႇႁႃယွၼ်းၵိၼ်ပိူၼ်ႈၵွၼ်ႇၼႆ။ ၽိူဝ်ႇမၼ်းၶိုၼ်ႈၵွင်းမႃး မိူဝ်ႈမၼ်းလႆၼမ်ႉၼၼ်ႉၼႆၵေႃႈ ၶူဝ်းမၼ်းၵေႃႈ ဢမ်ႇၸပ်းတူဝ်သေမဵဝ်းဢႃႈ။ ဢမ်ႇၸပ်းတူဝ် ဢမ်ႇမီးၶူဝ်းၼုင်ႈၶူဝ်းဝႆသင်ၵေႃႈ မၼ်းၵေႃႈၶိုၼ်ႈၵႂႃႇ ၵႂႃႇယိပ်းဢဝ်ၵွၵ်းဢၼ်ပဵၼ်မေႃႈလႅဝ်ဢွၼ်ႇ ၽၢၵ်ႇမေႃႈလႅဝ် ၽၢၵ်ႇဝၢၼ်ႇလႅဝ်ဢွၼ်ႇဢၼ်ၼိုင်ႈဢေႃႈၵေႃႈ တေၵႂႃႇယွၼ်းၵိၼ်ၶဝ်ႈပိူၼ်ႈၼႆ ဝၢၼ်ႇမိၼ်ႈဢွၼ်ႇဢၼ်ၼိုင်ႈ ၵႂႃႇယိပ်းဢဝ်ၼၼ်ႉ။ ၵဝ်သမ်ႉတေၶဝ်ႈၼႂ်းဝၢၼ်ႈၼႆႉ ႁႂ်ႈမီးၶူဝ်းၼုင်ႈၼႆၵေႃႈ လီဢၢႆပိူၼ်ႈၼႆ ၼၼ်ႉၵေႃႈ ႁႃဢဝ်ပွတ်းမႆႉဢွၼ်ႇ ႁိမ်းႁွမ်းၼၼ်ႉၵေႃႈ လႆႈမႃး မႆႉပႅၼ်ႈဢွၼ်ႇပွတ်းၼိုင်ႈၵေႃႈ မႃးဢဝ်မႆႉမတ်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 ႉႁေၵေႃႈ ႁတ်းၸပ်းဢႅင်ႈမၼ်းဝႆႉၵေႃႈ တူမ်းၶိူင်ႈလီဢၢႆမၼ်းၼႆႉ ၵေႃႈၶဝ်ႈၵႂႃႇၼႂ်းဝၢၼ်ႈ။ ၶူၼ်ႁူဝ်မၼ်းၵေႃႈ သမ်ႉယုၺ်းယုၺ်း မွႆၼူတ်ႇမွႆၵၢင်းၵေႃႈ သမ်ႉဢမ်ႇတၼ်းလႆႈထႃ။ ပိူၼ်ႈသမ်ႉဝႃႈ ဢူဝ်း ၵူၼ်းၵေႃႉၼႆႉ ၽႅဝ်မႃးၼႆႉ ဢမ်ႇၼုင်ႈၶူဝ်း ဢမ်ႇၼုင်ႈလဵင်းၼႆ မၼ်းပဵၼ်ၵူၼ်းဢၼ်ဢမ်ႇမီးၵိလေႇသႃႇၵႂႃႇ မၼ်းဢမ်ႇမီးတၼ်ႇႁႃႇ ၸႂ်ၸပ်းပႅၼ်ႇၶူဝ်းၼုင်ႈတၢင်းမႆသင်လႄႈ မၼ်းၸင်ႇဢမ်ႇၼုင်ႈသင်ဢေႃႈ ယၢမ်ႈယႃႇ ပဵၼ်ၸဝ်ႈမျၢတ်ႈဢေႃႈ ၼႆၵေႃႈမႆႈၼေႃႈ။ ယဵၼ်းပဵၼ်ၸဝ်ႈႁင်ၵႃႈၵေႃႈမႆႈ ယဵၼ်းပဵၼ်ၸဝ်ႈမျၢတ်ႈပႅတ်ႈယဝ်ႉၼႆ ပိူၼ်ႈၵေႃႈ ၸဝ်ႈမျၢတ်ႈမႃးဢိူဝ်ႈ ၼႆ ၽႂ်ၵေႃႈမႃးလူႇလူႇတၢၼ်းတၢၼ်းၼႆ မၼ်းၵေႃႈလႆႈၵိၼ်လိူင်ႇဢဝ်ၵေႃႈမႆႈ။ ပိူၼ်ႈၵေႃႈမႃးလူႇမႃးတၢၼ်းမၼ်း ၵူႈဝၼ်းၵူႈဝၼ်း ၵမ်ႈၽွင်ႈဝႃႈ ဢဝ်သိူဝ်ႈၶူဝ်းႁေမႃးလူႇမၼ်းၼႃႇ။ မၼ်းၵေႃႈဝူၼ်ႉဝႃႈ ပေႃးဝႃႈၵဝ်ၼုင်ႈသိူဝ်ႈၶူဝ်းၼႆတႄႉ ၵဝ်ၵေႃႈသမ်ႉတေမိူၼ်ပိူၼ်ႈၵူၺ်း ဢမ်ႇထူးႁင် ၼုင်ႈၼၼ်ႉဢဝ်တေလီၼႆ ၸုမ်းၶၢမ်ႇၼုင်ႈပႆၼႆၵေႃႈ ႁဵတ်းၸဝ်ႈမျၢတ်ႈၼႆ။ ယူႇႁဵတ်းၼၼ် ပိူၼ်ႈၵေႃႈမႃးလူႇမႃးတၢၼ်းမၼ်းယူႇ ဝၼ်းဝၼ်းၶိုၼ်းၶိုၼ်းၶိုၼ်းယူႇ ဢိုၵ်းဢိုၵ်းႁဵတ်းၼႆ ႁဵတ်းၼၼ် ႁိုင်မႃး ပီယၢဝ်းၶၢဝ်းႁိုင်မႃး ၸင်ႇမီးတႆးၵေႃႉမၼ်း မိူဝ်ႈၶဝ်ပဵၼ်ရႁၢၼ်းၸဵတ်းပႃး ႁူမ်ႈၼႃႇ ၶတ်းၸႂ်ၵၼ်တြႃးၼၼ်ႉ ၸဝ်ႈထဵၼ်လူင်ဝႃႇယႂ်ႇသေပိူၼ်ႈၼၼ်ႉ ပဵၼ်ရႁၢၼ်းတႃႇလႄႈ ၸဝ်ႈၼၼ်ႉၵေႃႈ ၶဝ်ႈၸၢမ်ႇပရိၼိပ်ႉပၢၼ်ႇၵႂႃႇပႅတ်ႈယဝ်ႉ။ ၸဝ်ႈဢၼ်ပဵၼ်ဢၼႃႇၵၢမ်ႇၼၼ်ႉ သမ်ႉလွၼ်ႇႁေ မိူဝ်းပဵၼ်ၶုၼ်သၢင် ဝႃႈၼႆ၊ မိူဝ်းပဵၼ်ၶုၼ်သၢင် တီႈသုတ်ႉထဝႃႇတႁႃႈၽုင်ၼႆႉ မိူဝ်းပဵၼ်ၶုၼ်သၢင်ႁေ ယဝ်ႉၵေႃႈ ၸင်ႇမႃးတူၺ်း ၸိူဝ်းတႆးၵေႃႉႁဝ်းၸိူဝ်းၼႆႉ ၵႂႃႇမီးလႂ်မူတ်းၼႆ တူၺ်းၵႂႃႇတူၺ်းၶိုၼ်း ဢၼ်ပဵၼ်တၢင်ႇၸဝ်ႈတၢင်ႇပႃးလႆႈၵေႃႈ ပိူၼ်ႈထူပ်းၽြႃးပဵၼ်ၸဝ်ႈႁေ ႁူႉႁၼ်တြႃးၵႂႃႇမူတ်းဢႃႈ။ ၵိုတ်းၵႅၼ်ႇတႆးၵေႃႉၶဝ် ဢၼ်ပဵၼ်ပႃႇႁိယ တႃႇရုသရိယၼႆႉ ၵႂႃႇမီးလႂ်ၼႆ ဢဝ်တႃသၢင်မၼ်းၼႆႉတူၺ်းမႃး တႃတိပ်ႉမၼ်းၼႆႉတူၺ်းမႃးၵေႃႈ ဢေႃႈ မႃးမီးႁိမ်းၽင်ႇပၢင်ႇလၢႆႇ ၵႆယၢၼ်မိူင်းသႃႇဝတ်ႉထိ 200 လၵ်းၼႆႉ သမ်ႉဝႃႈမၼ်းပဵၼ်ၸဝ်ႈမျၢတ်ႈ ပဵၼ်ၸဝ်ႈရႁၢၼ်းတႃႇၼႆႉ မၼ်းၸႂ်ႈလူင်ၼႆႉ တႆးၵေႃႉၵေႃႈ ၵေႃႉၼႆႉၽိတ်းတၢင်းဝႆႉၼႆ ၵဝ်လူဝ်ႇၵႂႃႇၸွႆႈထႅမ်မၼ်းၵွၼ်ႇၼႆ ၸင်ႇဝႃႈ တႆးၵေႃႉ တႆးၵေႃႉၵၼ်ဢဝ်ၼၼ်ႉ ပုတ်းႁၵ်ႉၵၼ်တႄႉတႄႉၼႆႉ မၼ်းလူဝ်ႇလႆႈၸွႆႈထႅမ်ၵၼ်ၼႃႇ။ တူၵ်းၵိၼ်းထိုင်ၵႂႃႇပၢၼ်ၽဝလႂ်ၼႆၵေႃႈ တႆးၵေႃႉၵၼ်ၼႆႉ ပိူၼ်ႈလူဝ်ႇလႆႈတၢႆၵၼ်ၼႃႇ လူဝ်ႇလႆႈဢဝ်ၵၼ်။ တႄႇဝႃႈ ၶုၼ်သၢင်ၼႆႉၵေႃႈ ၸင်ႇမႃးမီးတီႈၵၢင်ႁၢဝ် မႃးႁွင်ႉၸိုဝ်ႈမၼ်းၼႃႇ ပႃႇႁိယၼႆ မႃးႁွင်ႉမၼ်းၼႃႇ။ မၼ်းၵေႃႈဝႃႈ မီးၽႂ်မႃးႁွင်ႉမၼ်းၸိူင်ႉၼၼ်သေပွၵ်ႈ မၼ်းယူႇၵႃႈပုၼ်ႉၼႆႉ မၼ်းၼႃႇပဵၼ်ၸဝ်ႈမျၢတ်ႈဢႃႈ ပိူၼ်ႈၵေႃႈႁွင်ႉၸဝ်ႈႁဝ်း ၸဝ်ႈႁဝ်း သိၼ်ထမ်းႁဝ်း ပိူၼ်ႈၵေႃႈႁွင်ႉၸိူင်ႉၼႆ ႁွင်ႉမၼ်းပဵၼ်ၸဝ်ႈမျၢတ်ႈၼၼ်ႉ။ မၼ်းၵေႃႈဝႃႈ ပဵၼ်ၽႂ်မႃးႁွင်ႉၸိုဝ်ႈၵဝ်ၸိူင်ႉၼႆၼႆၼႆႉ ၵဝ်ဢမ်ႇတွၼ်ႉငိၼ်းသေပွၵ်ႈ ၸူဝ်ႈမႃးယူႇၵႃႈၼႆႉၼႆ။ ၵဝ်ပဵၼ်တႆးၵေႃႉမႂ်းၼႆ ၸင်ႇမႃးလၢတ်ႈၼႄပိုၼ်းၶဝ်ဢေႃႈ။ ယၢမ်းလဵဝ်ဢႃႈ မႂ်းမႃးယူႇၵႃႈၼႆႉ ႁႂ်ႈမႃးႁဵတ်းၸဝ်ႈမျၢတ်ႈၼႆႉ မႂ်းၵေႃႈဢမ်ႇၸႂ်ႈၸဝ်ႈမျၢတ်ႈသင်။ တြႃး တႃႇတေႁႂ်ႈၵိလေႇသႃႇ ယုတ်းၵဵင်ႈမူတ်းသဵင်ႈၼၼ်ႉၵေႃႈ မႂ်းဢမ်ႇမီးသေၶႅၵ်ႇ။ ႁူႉၵေႃႈမႂ်းဢမ်ႇႁူႉ ႁၼ်ၵေႃႈမႂ်းဢမ်ႇႁၼ် ၸိုဝ်ႈၵေႃႈမႂ်းဢမ်ႇၸိုဝ်ႈ မႂ်းပႆႇမႃးၶိၼ်ႁဵတ်းပဵၼ်ၸဝ်ႈမျၢတ်ႈဢဝ်ၵူၺ်းၼႆဝႃႈ။ မၼ်းၵေႃႈၸင်ႇထၢမ် ပေႃးပဵၼ်ၼႆ တႃႇတေႁႂ်ႈၵိလေႇသႃႇ မူတ်းၵဵင်ႈယုတ်းသဵင်ႈၼၼ်ႉ ၶူးလၢႆးမၼ်းမီးယူႇႁႃႉၼႆ။ မီးဢိူဝ်ႈၼႆ။ ယၢမ်းလဵဝ် တီႈမိူင်းသႃႇဝတ်ႉထိၼၼ်ႉ မီးၽြႃးပဵၼ်ၸဝ်ႈၵေႃးတမ ပဵၼ်ၽြႃးမႃးႁေ ၽူတ်ႇဢဝ်ဝေႇၼေယသတ်ႉတဝႃႇ တင်းသဵင်ႈတင်းလၢႆ ႁႂ်ႈပေႃးႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇၼိပ်ႉပၢၼ်ႇၼႆ။ သင်ႇၶႃႇရႁၢၼ်းၵေႃႈမီး တြႃးၽြႃးပဵၼ်ၸဝ်ႈၵေႃႈမီးဢေႃႈၼႆ။ မႂ်းၶႅၼ်းတေႃႈၶတ်းၸႂ်ၵႂႃႇတီႈၼၼ်ႈလႄႈၼႆ ၵႆယၢၼ် 200 ယူႇသၼႃႇဝႃႈၼႆ။ လၢႆပၢၵ်ႇယူႇသၼႃႇၵေႃႈ 200 ယူႇသၼႃႇ။ 1 ယူႇသၼႃႇၼႆႉ ႁဝ်းဝႆႉမီးႁေ 8 လၵ်းၼႆၵေႃႈ လၵ်းပွင်မီးပဵၼ် 1600 လၵ်းၼႆ။ ပေႃးၼၼ် ၶုၼ်သၢင်ၵေႃႈမႃးလၢတ်ႈမၼ်းၼႆ မႂ်းၶႅၼ်းတေႃႈၶတ်းၸႂ်ၵႂႃႇလႄႈၼႆ။ ပႃႇႁိယၼႆၵေႃႈ ၸင်ႇဝႃႈ ပိူဝ်ႈၼၼ်ၵေႃႈလီယဝ်ႉ မႂ်းမႃးပၼ်သတိၵဝ်ၵေႃႈ ၵဝ်တေၵႂႃႇယဝ်ႉၼႆ။ ဝၼ်းၼၼ်ႉ ပႃႇႁိယၼႆႉ ပဵၼ်တၢမ်းၶမ်ႈၵေႃႈ ၶုၼ်သၢင်မႃးလၢတ်ႈမၼ်းၵေႃႈ မၼ်းၵေႃႈဢမ်ႇပႂ်ႉၶၢဝ်းယၢမ်းဝႃႈၼႆ။ ၸွင်ႇမၼ်းပႂ်ႉၶၢဝ်းယၢမ်း။ မိူဝ်ႈၼႆႉ သမ်ႉပေႃးၶမ်ႈယဝ်ႉလူင် မိူဝ်ႈၽုၵ်ႈမိူင်းလႅင်းမႃး ၵဝ်ၸင်ႇၵွႆႈၵႂႃႇဢဝ်ၵႂႃႇၼႆ ၸွင်ႇပႃႇႁိယဝႃႈ။ ဝႃႈ ထၢတ်ႈၸႂ်ႁႃတြႃးမၼ်းၼႆ မၼ်းဢမ်ႇပႂ်ႉၶၢဝ်းယၢမ်းဝႃႈ။ ထၢတ်ႈၸႂ်ႁႃတြႃး ဢၼ်ဝႃႈၼၼ်ႉ ၸွင်ႇတေလႆႈပႂ်ႉၶၢဝ်းယၢမ်း။ ဢမ်ႇပႂ်ႉ။ ယွၼ်ႉပိူဝ်ႈသင် ဢမ်ႇပႂ်ႉ ဝႃႈၼႆၸိုင် ပေႃးဝႃႈပႂ်ႉၶၢဝ်းယၢမ်းၼႆ ပႃႇႁိယၼႆႉ မၼ်းပဵၼ်ၵူၼ်းလၵ်းလႅမ်ၵေႃႉၼိုင်ႈ ၵူၼ်းၺၢၼ်ႇယႂ်ႇ။ မၼ်းၵေႃႈဝူၼ်ႉဝႃႈ ဢေႃႈ ပေႃးဝႃႈၵဝ်တေပႂ်ႉၶၢဝ်းယၢမ်းၼႆ ဢႃႇယုၵဝ် တေသဵင်ႈမိူဝ်ႈလႂ်ၶၢဝ်းလႂ်ၼႆ ၸွင်ႇတေႁူႉလႆႈ။ ဢမ်ႇႁူႉလႆႈ။ သူၵဝ်ႁဝ်းဝႃႈၼႆႉ ဢႃႇယုႁဝ်းတေသဵင်ႈၶိင်ႇလႂ်ၶၢဝ်းလႂ် ၸွင်ႇႁဝ်းတေႁူႉလႆႈ။ ဢမ်ႇႁူႉလႆႈ။ တႃႇတေႁဵတ်းၵၢၼ်လီၼၼ်ႉ ပေႃးဝႃႈႁဝ်းသမ်ႉၵုမ်ႇပႂ်ႉၶၢဝ်းယၢမ်းယူႇၼႆ ၸွင်ႇတေတူၵ်းထုၵ်ႇ။ ဢမ်ႇတူၵ်းထုၵ်ႇ။ ၼႆႉဢဝ်ၺၢၼ်ႇၵႂၢင်ႈၵႂၢင်ႈႁေဝူၼ်ႉတူၺ်းၼေႃႈ။ ၵမ်ႈၽွင်ႈဝႃႈ ပီတေမႃးၵၼ်ၵႂႃႇၼႆ ၼႆႉမၼ်းပဵၼ်ႁၢင်ႈၼႆ ပႂ်ႉၶၢဝ်းယၢမ်းဢႃႈ ပႂ်ႉႁၢင်ႈဢေႃႈ။ ၵမ်ႈၽွင်ႈတေဝႃႈ ပတ်ႉၼႆႉႁဝ်းဢမ်ႇပႆႇပဵၼ်လႆႈ ပတ်ႉတေမႃးၵွၼ်ႇၵႂႃႇၼႆ ပႂ်ႉၶၢဝ်းယၢမ်းဢႃႈ။ ဝူင်ႈတေမႃးၵွၼ်ႇၵႂႃႇ တၢင်ႇပွၵ်ႈတၢင်ႇလိုၼ်း ပီၼႃႈဝႃးသိုၼ်းမႃးၵွၼ်ႇၵႂႃႇၼႆ ပေႃးဝႃႈၸိူင်ႉၼႆ ၼႆႉႁဝ်းလူဝ်ႇပဵၼ်ၵူၼ်းလၵ်းလႅမ်သႅမ်ၵႃႈ ၵူၼ်းမီးၵႃႈၶၼ် ၵူၼ်းမီးတၢင်းႁူႉယႂ်ႇတၢင်းႁၼ်ၵႂၢင်ႈၼၼ်ႉ ႁဝ်းလူဝ်ႇတႅပ်းတတ်းၸႂ်ႁဝ်း ဢၼ်ႁဝ်းဝႃႈ ပီတေမႃး လိူၼ်တေမႃး ဝူင်ႈတေမႃး ပတ်ႉတေမႃး မိူဝ်းၼႃႈမႃး ဢၼ်ဝႃႈၼၼ်ႉ မၢင်ပွၵ်ႈမၢင်လႂ် ဢၼ်ၼၼ်ႉၵႆၼႃႇ။ ပီတေမႃးၵေႃႈၵႆ လိူၼ်တေမႃးၼႆၵေႃႈၵႆ ဝူင်ႈတေမႃးၼႆၵေႃႈၵႆၼႃႇ။ မိူဝ်ႈၽုၵ်ႈမႃးၼႆၵေႃႈ ယင်းၸၢင်ႈၵႆဢႃႈ။ ဢၼ်သမ်ႉၸမ်သေၼၼ်ႉၼၼ်ႉ သမ်ႉမီးသင်ၼႆ ၸၢတ်ႈၼႃႈမႃးၼႆ ၵႆႉၸၢင်ႈၸမ်ဝႃႈၼႄႇ။ ၸွင်ႇတေၸၢင်ႈၸမ်ႁိုဝ်။ ယႃႇပေဝႃႈလိူၼ်တေမႃးၼႃႇ ၵူဝ်ၸၢတ်ႈၼႃႈၼၼ်ႉ ၽႅဝ်ဢွၼ်တၢင်းၼႆ။ ၵွပ်ႈပိူဝ်ႈၸိူင်ႉၼႆ ဢမ်ႇလူဝ်ႇပႂ်ႉၶၢဝ်းယၢမ်း ပႃႇႁိယၼႆႉၵေႃႈ မၼ်းၵေႃႈဢမ်ႇပႂ်ႉၶၢဝ်းယၢမ်းဢႃႈ။ ဢေႃႈ ပဵၼ်ႁိုဝ်ပဵၼ်ၵေႃႈ ဢမ်ႇပႂ်ႉဢေႃႈ။ ထၢတ်ႈၸႂ်လူဝ်ႇလႆႈႁူႉႁၼ်တြႃးၼႆႉ ပႂ်ႉၶၢဝ်းယၢမ်းၼႆႉ ဢမ်ႇပဵၼ်ၼႆႉ မၼ်းပႆၵႂႃႇတင်းၶိုၼ်းၼႃႇၼႆႉ ပႆယၢင်ႈႁၢင်ႈယၢင်ႈႁိင်ထုၵ်ႇလီ ဢႅၼ်ႇၵေႃႈ မၼ်းၵေႃႈဢႅၼ်ႇဢဝ်ၵေႃႈမႆႈ ပႆတင်းၶိုၼ်းၼႆႉ ဢမ်ႇၵိုတ်းဢမ်ႇလိုဝ်ႈဝႃႈၼႆႉ။ ၼႆႉပဵၼ်ထၢတ်ႈၸႂ်သင် ဢၼ်ဢမ်ႇၵိုတ်းဢမ်ႇလိုဝ်ႈၼႆႉ။ ထၢတ်ႈၸႂ်ႁႃတြႃးၼႆႉ မၼ်းဢမ်ႇလူဝ်ႇၵိုတ်းဢမ်ႇလူဝ်ႇလိုဝ်ႈ။ ယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးၼႆၵေႃႈ ယႃႇပေၵိုတ်း ယႃႇပေလိုဝ်ႈ။ ႁဝ်းမႃးၶဝ်ႈတေႃႈလဵဝ်ၼႆႉ ႁဝ်းပဵၼ်ယေႃးၵီႇဝၼ်းယၢဝ်း ဢၼ်ၼႆႉပဵၼ်ဝၼ်းသင်ၵေႃႈ ဝၼ်းယၢဝ်း။ ပဵၼ်ဝၼ်းယၢဝ်းဢမ်ႇၵႃး ၸွင်ႇႁဝ်းထုၵ်ႇလီၵိုတ်းလိုဝ်ႈ။ ဢမ်ႇလူဝ်ႇၵိုတ်းလိုဝ်ႈ။ ၸဝ်ႈၶဝ်တွႆႇၶိုၼ်ႈမႃး ပေႃးဝႃႈၼင်ႈယဝ်ႉ ၶၢဝ်းယၢမ်းပူတ်းၵႂႃႇၼႆၵေႃႈ ထုၵ်ႇလီပႆၵေႃႈပႆ။ ၵႂႃႇၽႅဝ်တီႈၼွၼ်းႁဝ်းၼႆၵေႃႈ ၼင်ႈႁေယၵ်ႉ ၼွၼ်းႁေယၵ်ႉ ႁဝ်းလူဝ်ႇသတိ ၵိုၵ်းၵပ်းၸပ်းတူဝ်ႁဝ်းဝႆႉသေႇသေႇၼႆႉ ယႃႇပေလိုဝ်ႈသေၶၢဝ်းၼႆႉ မၼ်းၸင်ႇတေ မိူၼ်ၼင်ႇၵႆႇမႄႈငွမ်းၶႆႇ ၶႆႇမၼ်းၸင်ႇတေၸဵဝ်းဢုၼ်ႇ ၸင်ႇတေၸဵဝ်းတႅၵ်ႇ ၸင်ႇတေၸဵဝ်းပဵၼ်တူဝ်ၼၼ်ႉ။ ၼႆၵေႃႈ မိူၼ်ၼႆယဝ်ႉ ႁဝ်းႁဵတ်းၵၢၼ်တြႃးၼၼ်ႉ ယႃႇပေဢဝ်ဝၼ်းယၢဝ်းၵူၺ်း လူဝ်ႇႁႂ်ႈမၼ်းပဵၼ်ထႅင်ႈၶၢဝ်းယၢဝ်းဢႃႈ။ ႁဝ်းမႃးၶတ်းၸႂ်ၵၢၼ်တြႃး တႄႇဢဝ်မိူင်းလႅင်း တေႃႇဝႃႈႁဝ်းဝႃႈ တိုၼ်ႇမႃး တေႃႇႁဝ်းပေႃးၶိုၼ်းၼွၼ်းလပ်းၵၼ်ၼၼ်ႉ ၼႂ်းၶၢဝ်းယၢမ်းဢၼ်ႁဝ်းတိုၼ်ႇယူႇၼႆႉၼႃႇ လူဝ်ႇလႆႈပဵၼ်ၶၢဝ်းယၢမ်း မၢႆတွင်းတြႃးႁဝ်း မၢႆတွင်းလူမ်းၶဝ်ႈလူမ်းဢွၵ်ႇႁဝ်း ယႃႇပေဢဝ်ၸႂ်ႁဝ်းၽၢတ်ႇၼႂ်းတူဝ်ၼႂ်းၶိင်းႁဝ်း သတိၵိုၵ်းၵပ်းၸပ်းၸွမ်းဝေႇတၼႃႇႁဝ်း ပဵၼ်လူႉႁဝ်း ႁဝ်းလူဝ်ႇႁဵတ်းၼႆ သတိၵႂႃႇၼႆၵေႃႈ ယုၵ်ႉယၢင်ႈတမ်းပႆၼႆၵေႃႈ ႁဝ်းလူဝ်ႇသတိႁေပႆၸွမ်း ၸဵမ်မိူဝ်ႈၵိၼ်မိူဝ်ႈယႅမ်ႉ တေႃႇၽြႃးပဵၼ်ၸဝ်ႈ တင်းႁေႃးဝႃႈလူး ဢုတ်ႉသႃႇရပသ်သဝၵမ်ႇမေႇ သမသၼၵႃႇရီႇႁေႃးတိၼႆ တေႃႇၵႃႈၶီႈၵႂႃႇယဝ်ႉ ၵႃႈၽၢႆႇဢွၼ်ႇၽၢႆႇလူင်ၼႆၵေႃႈ ယင်းလူဝ်ႇလႆႈမၢႆတွင်းတြႃးဝႃႈၼႆ ၽြႃးပဵၼ်ၸဝ်ႈဝႃႈ တႄႉဝႃႈ ယႃႇပေႁႂ်ႈမၼ်းလုတ်ႈသေၶၢဝ်းယၢမ်းၼႆ လူဝ်ႇလႆႈမီးသတိတြႃး ႁႂ်ႈမၢႆတွင်းၸွမ်းၼႆ။ ပႃႇႁိယၼႆၵေႃႈ မၼ်းၵေႃႈႁဵတ်းၼၼ်ၼေႃႈ မၼ်းၵေႃႈ ဢမ်ႇၵိုတ်းဢမ်ႇလိုဝ်ႈဢမ်ႇပႂ်ႉ ၵႂႃႇ ၶၢဝ်းတၢင်း 200 ယူႇသၼႃႇၼႆႉ ဢမ်ႇလိုဝ်ႈတင်းၶိုၼ်းၼႆၵႂႃႇ။ ဝႃႈႁဵတ်းၼၼ် ထိုင်မိူင်းလႅင်းမႃးၼႆၵေႃႈ မၼ်းၵေႃႈႁွတ်ႈၵႂႃႇၽႅဝ်တီႈမိူင်းသႃႇဝတ်ႉထိၼၼ်ႉတႄႉတႄႉ။ ပေႃးႁဝ်းတေမႃးတူၺ်း ၵၢပ်ႈပၢၼ်ယၢမ်းလဵဝ်ၼႆႉတႄႉ ၶၢဝ်းယၢမ်း ၼိုင်ႈၶိုၼ်းၵူၺ်း သမ်ႉၵႂႃႇလႆႈပဵၼ် 1600 လၵ်းၼႆ မၼ်းပဵၼ်လႆႈ။ ၵူၺ်းၵႃႈ ဢမ်ႇပဵၼ်လႆႈသေတႃႉၵေႃႈ တီႈၼႆႈ ပႃႇႁိယၼႆႉ မၢႆၼိုင်ႈ မၼ်းပဵၼ်ပုၵ်ႉၵူဝ်ႇ ဢၼ်တိမၽဝ ပဵၼ်ပုၵ်ႉၵူဝ်ႇၸၢတ်ႈလိုၼ်းသုတ်း။ မၢႆသွင် ဢၼ်ပဵၼ်တႆးၵေႃႉမၼ်း ၶုၼ်သၢင်ၼႆႉ ၸွႆႈႁုပ်ႈပၼ်သၢႆလိၼ်မၼ်းၵေႃႈတေမီး။ ၵေႃႈႁႂ်ႈ ၽွင်းယၢမ်းမိူင်းတေလႅင်းၼၼ်ႉ ႁႂ်ႈမၼ်းၽႅဝ်လႆႈထိုင် မိူင်းသႃႇဝတ်ႉထိသေၵမ်းၼႆ ၵေႃႉပဵၼ်ၶုၼ်သၢင်ၼႆႉ ၸွႆႈထႅမ်မၼ်းၵေႃႈဝႃႈလႆႈ။ ဢမ်ႇၼၼ်ၵေႃႈ ၽြႃးပဵၼ်ၸဝ်ႈ ဢဝ်ၺၢၼ်ႇၽြႃး တၼ်းၶူဝ်းၽြႃးပဵၼ်ၸဝ်ႈၵေႃႈ ၽၢၼ်ႇသၢင်ႈပၼ် ပႃႇႁိယတရုၼ်းသရိယၼႆႉ ႁႂ်ႈမၼ်းမႃးၶိုတ်းၶိင်ႇၶၢဝ်းယၢမ်းမၼ်းသေၵမ်းၼႆ ဢထိထၢၼ်ႇဢၼ်ၼႆႉၵေႃႈ ၸၢင်ႈပဵၼ်လႆႈဝႃႈ။ ပဵၼ်ႁိုဝ်ပဵၼ် ပႃႇႁိယၼႆႉတႄႉ ဢၼ်ႁဝ်းလူဝ်ႇႁူႉတႄႉ မၼ်းဢမ်ႇပႂ်ႉၶၢဝ်းယၢမ်းၼၼ်ႉၼေႃႈ။ ၸွင်ႇမၼ်းပႂ်ႉၶၢဝ်းယၢမ်း။ တႃႇတေႁဵတ်းၵၢၼ်လီၼၼ်ႉၼႆ ႁဝ်းၵိုင်ႇလီပႂ်ႉၶၢဝ်းယၢမ်းႁႃႉ၊ ဢမ်ႇၵိုင်ႇလီပႂ်ႉႁႃႉ၊ ဢမ်ႇၵိုင်ႇလီပႂ်ႉၼႃႇ။ ယႃႇပေၵုမ်ႇၵွပ်ႈပူႇတိၵ်းတိၵ်းဢေႃႈၼႃႇ။ ပေႃးၵွပ်ႈပူႇတိၵ်းတိၵ်းၼႆ ၸွင်ႇတေၽႃႈလႆႈ။ ပေႃးဢမ်ႇၽႃႈလႆႈၼႆ ၸွင်ႇတေဝၢႆႇၼႃႈၸူးၵၢၼ်တြႃးလႆႈ။ ဢမ်ႇဝၢႆႇလႆႈ ၵွပ်ႈပိူဝ်ႈၸိူင်ႉၼၼ် ယႃႇပေပႂ်ႉၶၢဝ်းယၢမ်း ယႃႇပေၵုမ်ႇၵွပ်ႈၼႆ။ ပႃႇႁိယၼႆႉ မၼ်းဢမ်ႇဝႃႈ ဢလူဝ်း ၵွပ်ႈသမ်ႉပေႃးၶမ်ႈၼႆၼေႃႈ ၵေႃႈဢမ်ႇၵႂႃႇၼႆ ၸွင်ႇမၼ်းဝႃႈ၊ မၼ်းဢမ်ႇဝႃႈ။ ႁဵတ်းၼၼ် မၼ်းၵေႃႈၽႅဝ်ၵႂႃႇ ၵႂႃႇၽႅဝ်တီႈၵျွင်းသႃႇဝတ်ႉထိၵေႃႈ ၽြႃးပဵၼ်ၸဝ်ႈ သမ်ႉဢွၵ်ႇၵႂႃႇတုင်းသွမ်းၼႆ ၵႂႃႇႁၼ်ၸဝ်ႈရႁၢၼ်းၶဝ် ၸဝ်ႈၶဝ်တီႈၶႃႈ သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ မီးတီႈလႂ်ၶႃႈၼႆ။ ၸဝ်ႈရႁၢၼ်းၶဝ်ၸိူဝ်းၼၼ်ႉဝႃႈ ဢူဝ်း တၵႃႇပလပိုၵ်ႉလူင်ဢိူၺ်း တူၺ်းမႂ်းၼႆႉၵေႃႈ ပႆမႃးၵေႃႈ ဢၢပ်ႈႁိူဝ်ႉၶၢဝ်းတၢင်းၼႆႉ ၼႆ လိုဝ်ႈႁိူဝ်ႉလိုဝ်ႈၸႂ်ၵွၼ်ႇလႄႈ မႂ်းထူၺ်ႈၸႂ် ပေႃးဢမ်ႇၶႂ်ႈထိုင်ၵၼ်ၸိူင်ႉၼႆ မႂ်းဢမ်ႇတေၵႂႃႇႁႃၽြႃးႁဵတ်းသင် လိုဝ်ႈဝႆႉတီႈၵျွင်းၼႆႉ လီလီငၢမ်းငၢမ်း ႁႂ်ႈႁိူဝ်ႉမႂ်းႁၢႆႁေၵွၼ်ႇလႄႈ မိူဝ်ႈလႂ်ၽြႃးပဵၼ်ၸဝ်ႈ တုင်းသွမ်းႁေ ၶိုၼ်းပွၵ်ႈမႃး ၸင်ႇၵွႆႈဝႆႈၽြႃးယဝ်ႉၼႃႇၼႆ။ ပႃႇႁိယဝႃႈ ဢမ်ႇလႆႈၶႃႈ ပႂ်ႉၶၢဝ်းယၢမ်းၼႆႉ ဢမ်ႇပဵၼ်ၼႆဝႃႈ။ ၼႆႉ တႃႇတေၺႃးၽြႃးပဵၼ်ၸဝ်ႈ တႃႇတေလႆႈထွမ်ႇတြႃးၼႆႉ မၼ်းလမ်ႇလွင်ႈၼႆၼႆႉ ပေႃးၼႆ ပႂ်ႉၶၢဝ်းယၢမ်းၼႆႉ ၸွင်ႇတေပဵၼ် ဢမ်ႇပဵၼ်ၶႃႈ။ ၼႆ ၽြႃးပဵၼ်ၸဝ်ႈၵႂႃႇမီးတီႈလႂ် မွၵ်ႇပၼ်ၶႃႈၶႃႈၼႆ။ ၽြႃးပဵၼ်ၸဝ်ႈ တိုၵ်ႉၵႂႃႇတုင်းသွမ်းၼႂ်းဝဵင်း ပႃႇႁိယၼႆ။ ပေႃးၼၼ်ၵေႃႈ ၶႃႈတေၸွမ်းၵႂႃႇၼႆ မၼ်းဢမ်ႇၵိုတ်းဢမ်ႇလိုဝ်ႈၼႆ ၸွမ်းၵႂႃႇၼႂ်းဝဵင်း ၵႂႃႇႁၼ်ရႁၢၼ်းၸဝ်ႈလႂ်ၵေႃႈ သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈ မီးတီႈလႂ်ၶႃႈ ထၢမ်ၵႂႃႇၵူႈၸဝ်ႈၵူႈပႃး။ ၸဝ်ႈရႁၢၼ်းၶဝ်ၸိူဝ်းၼၼ်ႉဝႃႈ ၶႃႈၼႆႉ ၵႂႃႇထူပ်းၽြႃး ၵႂႃႇဝႆႈၽြႃး ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၶၢဝ်းမၼ်း ၵႂႃႇယွၼ်းထွမ်ႇတြႃးၼႆ ၽြႃးပဵၼ်ၸဝ်ႈဢမ်ႇႁေႃးၼႆ။ ႁေႃးဢမ်ႇႁေႃးၵေႃႈ လူဝ်ႇၵႂႃႇယဝ်ႉၼႆ။ မၼ်းပႂ်ႉၶၢဝ်းယၢမ်းၼႆ ၵႂႃႇၸူးၽြႃးပဵၼ်ၸဝ်ႈ ၵႂႃႇႁၼ်ၽြႃးပဵၼ်ၸဝ်ႈ ၼႂ်းၵိဝ်ႇၵၢင်ဝဵင်းတီႈၼိုင်ႈၵေႃႈ မၼ်းၵေႃႈ ၵႂႃႇၶူပ်းဝႆႈၽြႃး လီလီငၢမ်းငၢမ်း မၼ်းၵေႃႈႁိူဝ်ႉၼၼ်ႉ ဢဝ်ၼႃႈၽၢၵ်ႇမၼ်း တၢင်ႇသႂ်ႇတီႈၼိူဝ်လင်တိၼ်ၽြႃးပဵၼ်ၸဝ်ႈ ၶုပ်းဝႆႈၼႆႉၼႃႇ ဝႆႈၽြႃးပဵၼ်ၸဝ်ႈတႄႉတႄႉဝႃႈဝႃႈ ဢဝ်မိုဝ်းမၼ်းလုပ်ႇ ယိပ်းမိပ်ႇတိၼ်ၽြႃးပဵၼ်ၸဝ်ႈႁေ ဝႆႈၸိူင်ႉၼၼ်ၼႃႇ ပႃႇႁိယဝႆႈၼႆႉ။ ႁဵတ်းၼၼ်ၵေႃႈ မၼ်းၵေႃႈၸင်ႇဝႃႈ ၸဝ်ႈတီႈၶႃႈ ၶႅၼ်းတေႃႈ ႁေႃးတြႃးပၼ်ၶႃႈႁဝ်းသေၵမ်း ၼႆဝႃႈၼႆ။ ပႃႇႁိယၼႆႉ ႁၼ်ၽြႃးၵေႃႈ ယွၼ်းထွမ်ႇတြႃးၵမ်းလဵဝ်ဝႃႈ။ ယွၼ်းႁဵတ်းသင်ၵမ်းလဵဝ်ၵေႃႈ ၶႂ်ႈႁူႉတြႃးၼႆႉၼႆႉၼေႃႈ။ ယူႇမႃး ယူႇသၼႃႇပၢၵ်ႇပၢႆသၢဝ်းႁေ ၽႅဝ်မႃးၼႆႉ ဢလူဝ်း ၵဝ်တိုၵ်ႉႁိူဝ်ႉၼႃႇ ၵမ်းမႃးၸင်ႇၵွႆႈထွမ်ႇဢဝ်ၵႃႈ တြႃးၼႆႉ လွႆးလွႆးၸင်ႇၵွႆႈထွမ်ႇၵႂႃႇ ၸွင်ႇမၼ်းဝႃႈႁိုဝ်။ လွႆးလွႆးၸင်ႇတေႁဵတ်းၵႂႃႇ ၸွင်ႇတေဝႃႈ ဝႃႈ ထတ်းၸႂ်ႁႃတြႃးၼႆႉ မၼ်းလူဝ်ႇၽႂ်းၽႂ်းၽၢႆၽၢႆၸိူင်ႉၼႆ မၼ်းၸင်ႇတေၸဵဝ်းပဵၼ်ၵၢၼ် ၸဵဝ်းလႆႈၵေႃႈ ၸဵဝ်းယဵၼ်ၸႂ်ၼၼ်ႉၼႃႇ။ ပေႃးတေၵုမ်ႇပႂ်ႉၶၢဝ်းယၢမ်းၼႆ မၼ်းတေဢမ်ႇသၢင်ႇထုၵ်ႇပုၼ်ႈတႃႇသူၵေႃႈႁဝ်းႁႃးၼႆ။ ပႃႇႁိယၼႆႉၵေႃႈ မၼ်းၵေႃႈဝႃႈ ၸဝ်ႈတီႈၶႃႈ ႁေႃးတြႃးပၼ်ၶႃႈႁဝ်းသေၵမ်းၼႆၵေႃႈ ၽြႃးပဵၼ်ၸဝ်ႈ ပႃႇႁိယ ၽွင်းယၢမ်းတေႃႈလဵဝ်ၼႆႉ ပဵၼ်ၽွင်းယၢမ်းတိုၵ်ႉတုင်းသွမ်း ၸိုဝ်ႈၶၢဝ်းယၢမ်းၽြႃးပဵၼ်ၸဝ်ႈႁေႃးတြႃးၼႆ။ ၽြႃးပဵၼ်ၸဝ်ႈပၢၵ်ႈပႅတ်ႈၵႂၢမ်းမၼ်း မၼ်းၸဝ်ႈၶိုၼ်းယွၼ်းတွင်းပၢၼ်ႇထႅင်ႈ ၸဝ်ႈတီႈၶႃႈ ၶႅၼ်းတေႃႈႁေႃးတြႃးပၼ်ၶႃႈသွင်ၵမ်း ၽြႃးပဵၼ်ၸဝ်ႈဢမ်ႇႁေႃးသၢမ်ၵမ်း ၽြႃးပဵၼ်ၸဝ်ႈဝႃႈ ဢမ်ႇၸႂ်ႈၶၢဝ်းယၢမ်းႁေႃးတြႃး မိူဝ်ႈတုင်းသွမ်းမူႇၼႆႉၼႆ။ ႁဵတ်းၼၼ်ၼႆ ပႃႇႁိယၵေႃႈ ၶႂ်ႈထွမ်ႇတြႃးၼႆၵေႃႈ ၶုပ်းဝႆႈထႅင်ႈၵမ်းၼႆ ၸဝ်ႈတီႈၶႃႈၼႆဝႃႈ။ ၶေႃႈၵႂၢမ်းဢၼ်ပႃႇႁိယဝႃႈၼႆႉ ၵႃႈၼႆႉ လီတွင်းၶေႃႈၼႆႉ မၼ်းဝႃႈၸိူင်ႉႁိုဝ်ၼႆ ၸဝ်ႈႁဝ်းဝႃႈ ပဵၼ်ၶၢဝ်းယၢမ်းတုင်းသွမ်း ပႆႇလႆႈၵိၼ်သွမ်းၼႆ ၸဝ်ႈတီႈၶႃႈဝႃႈ ၼႆႉၼႆႉ ထတ်းၸႂ်မၼ်း မၼ်းပႃးမႃးၸဵမ်မိူဝ်ႈၸၢတ်ႈၵွၼ်ႇၼႃႇ။ ၸၢတ်ႈၵွၼ်ႇ မိူဝ်ႈၶဝ်ၸဝ်ႈၸဵတ်းၸဝ်ႈ ၶဝ်ၸဝ်ႈႁႃႈၸဝ်ႈ ၵႂႃႇၶတ်းၸႂ်ၵၢၼ်တြႃး ၼိူဝ်လွႆမၢၵ်ႇႁိၼ်ၼၼ်ႉၼႆ ၸွင်ႇၶဝ်ၸဝ်ႈဢမ်ႇဢိုပ်းၶဝ်ႈသွမ်းႁေ လွၼ်ႉၵႂႃႇႁိုဝ်။ ဢမ်ႇလႆႈၵိၼ်ႁေ လွၼ်ႉၵႂႃႇၼၼ်ႉၼႃႇ။ မၼ်းၵေႃႈဝႃႈတီႈၽြႃးပဵၼ်ၸဝ်ႈ ၸဝ်ႈတီႈၶႃႈဝႃႈ တၢင်းၵိၼ်တၢင်းယႅမ်ႉ ၶဝ်ႈသွမ်းၽၵ်းသွမ်း မၼ်းဝႃႈၼၼ်ႉ ႁဝ်းၵိၼ်မႃးၼမ်ၼႅၼ်ႈယဝ်ႉဝႃႈ။ ၸွင်ႇၵိၼ်မႃးၼမ်ဢဝ်ႁိုဝ်။ ၵိၼ်မႃးၼမ်ၼႅၼ်ႈၶႃႈယဝ်ႉ။ ၶႃႈပႆႇဢဝ်ၼႆၵေႃႈ မိူဝ်ႈၼႆႉၵေႃႈ ဢမ်ႇပႆႇလႆႈၵိၼ်သင် လုၵ်ႉၶၢဝ်းယၢမ်း ၶၢဝ်းယၢဝ်းပၢၵ်ႇပၢႆသၢဝ်း ယူႇၸၼႃႇႁေ ၽႅဝ်မႃးၵေႃႈ ဢမ်ႇပႆႇလႆႈၵိၼ်ၼႃႇ။ ဢၼ်ၼႆႉ မၼ်းလမ်ႇလွင်ႈၶႃႈဝႃႈ။ ၼႂ်းသမ်ႇသရႃႇၼႆႉ ဢၼ်ၶႃႈတပႄးၶဝ် ဢမ်ႇပႆႇလႆႈၵိၼ်ၼႆႉ တြႃးၼႆႉ ဢမ်ႇပႆႇတွၼ်ႉယၢမ်ႈလႆႈၵိၼ်ၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶႂ်ႈၵိၼ်တြႃးၼႆႉယဝ်ႉဝႃႈ။ ပႃႇႁိယၼႆႉ ၶႂ်ႈၵိၼ်ၶဝ်ႈႁႃႉ ၶႂ်ႈၵိၼ်တြႃးႁႃႉ။ ၼႆႉတြႃးၼႆႉ လမ်ႇလွင်ႈသေပိူၼ်ႈဝႃႈၼႆႉ ဢမ်ႇပႆႇလႆႈၵိၼ်မႃးသေပွၵ်ႈ။ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈၶႅၼ်းတေႃႈ ႁေႃးပၼ်သေၵမ်းၶႃႈၼႆ။ ၵမ်းၼႆႉ ထႅင်ႈၶေႃႈၼိုင်ႈ ပႃႇႁိယသမ်ႉဝႃႈၸိူင်ႉႁိုဝ် ၸဝ်ႈတီႈၶႃႈၼႆ ဢႃႇယုသၢႆၸႂ်ၶႃႈႁဝ်းၼႆႉ တေၶၢတ်ႇမိူဝ်ႈလႂ်ၼႆၵေႃႈ ၶႃႈဢမ်ႇႁူႉလႆႈဝႃႈ။ ၸွင်ႇမၼ်းတေႁူႉလႆႈ။ ၵမ်းၼႆႉ ဢႃႇယုမုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆၵေႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇၼႆႉ ဢႃႇယုမုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆၵေႃႈ တေသုတ်းသဵင်ႈမိူဝ်ႈလႂ်ၼႆၵေႃႈ ဢမ်ႇႁူႉလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽွင်းမိူဝ်ႈဢႃႇယုဢမ်ႇပႆႇသုတ်းသဵင်ႈၼႆႉၼႆႉ ႁႂ်ႈၶႃႈႁဝ်း ၸဵဝ်းလႆႈၵိၼ်တြႃး ၶၼ်ၶၼ်ၽႂ်းၽႂ်းသေၵမ်းၶႃႈဝႃႈၼႆ။ တႃႇတေလႆႈတြႃးၼႆႉ လူဝ်ႇလႆႈဢဝ်ထိူင်းထိူင်း ဢဝ်လွႆးလွႆးႁႃႉ ဢဝ်ၽႂ်းၽႂ်းႁႃႉ။ ၼႆႉႁဝ်းလူဝ်ႇပွင်ႇၸႂ်ၼေႃႈ ထတ်းၸႂ်ႁႃတြႃး ၸိူင်ႉၼင်ႇပႃႇႁိယၶဝ်ၼႆႉ ႁဝ်းယႃႇပေဝႃႈ လွႆးလွႆးၵႂႃႇ ပီတေမႃးၵႂႃႇ လိူၼ်တေမႃးၵႂႃႇၼႆ ယႃႇပေဝႃႈ။ ပေႃးဝႃႈၸိူင်ႉၼၼ်ၼႆ တူၵ်းလိုၼ်းဢေႃႈၼေႃႈ။ ၵူၼ်းဢၼ်ႁေႃးတြႃးမၼ်းၼႆၵေႃႈ ပီတေမႃး ၸွင်ႇတေၸၢင်ႈမႃးမေႃး ဢႅပ်ႉဢႅပ်ႉႁိုဝ်ၼႆ ၸွင်ႇတေၸၢင်ႈဝႃႈ ၸၢင်ႈဝႃႈလူး ၸိူဝ်းသူၵေႃႈႁႃႉၼႆ ပီတေမႃး ႁဝ်းဢမ်ႇပႆႇတၢႆၵွၼ်ႇၼႆ ၸွင်ႇတေဝႃႈလႆႈ ဝႃႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေပႂ်ႉၶၢဝ်းယၢမ်း ၶၢဝ်းယၢမ်းတိုၵ်ႉမီးယူႇၼႆၼႆႉ ႁဝ်းလူဝ်ႇလႆႈၶတ်းၸႂ်။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ၸင်ႇဝႃႈ ပိူဝ်ႈၼၼ်ၵေႃႈ လီယဝ်ႉ ပႃႇႁိယဢိူၺ်း တသမႃႇ တိႁ တေ ပႃႇႁိယ ဢေႇဝံ သိၵ်ႉၶိတပ္ပံ။ ပေႃးပဵၼ်ၼႆၵေႃႈ ပႃႇႁိယဢိူၺ်း မႂ်းတွင်းမၢႆၸိူင်ႉၼင်ႇၼႆလႃႈ တြႃးၵဝ်ၽြႃး တေႁေႃးပၼ်မႂ်း ပွတ်းဢွၼ်ႇတွၼ်ႈၼိုင်ႈၼႆ ပွတ်းပွတ်းၵူၺ်း ၽြႃးပဵၼ်ၸဝ်ႈႁေႃးပၼ်ၼၼ်ႉ တိတ်ႉထိ တိတ်ႉထိၼ မတံ သုတေ သုတေၼ မတံ ၽြႃးပဵၼ်ၸဝ်ႈႁေႃးပၼ်ပႃႇႁိယၼႆႉ ပုၼ်ႈတႃႇပႃႇႁိယၵေႃႉလဵဝ်။ ပေႃးဝႃႈ ငိၼ်းသဵင်မႃးၼႆၵေႃႈ တိုၵ်ႉတေငိၼ်းၵူၺ်းၼႃႇ ၼေႃႈ။ ပေႃးဝႃႈ ႁၼ်ၼႆၵေႃႈ တိုၵ်ႉတီႈတႃႁၼ်ၵူၺ်းဝႃႈ၊ ငိၼ်းၼႆၵေႃႈ တိုၵ်ႉတီႈႁူငိၼ်းၵူၺ်းဝႃႈၼေႃႈ၊ ၼူမ်ၼႆၵေႃႈ တိုၵ်ႉတီႈၼူမ်ၵူၺ်း၊ လႅမ်ႉၼႆၵေႃႈ တိုၵ်ႉတီႈလႅမ်ႉၵူၺ်း၊ ထိတိူဝ်ႉၼႆၵေႃႈ တိုၵ်ႉတီႈထိတိူဝ်ႉၵူၺ်း။ ယႃႇပေႁႂ်ႈမၼ်းမႃးၸွမ်းၸႂ်တၼ်ႇႁႃႇ လေႃးၽၼႆႉ ယႃႇပေႁႂ်ႈပဵၼ်ၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ။ ၼႆႉႁေႃးပၼ် ပႃႇႁိယ ပွတ်းပွတ်းၸိူင်ႉၼႆ။ ၵူၺ်းၵႃႈ ၸိူဝ်းသူၵေႃႈႁဝ်းႁႃးၼႆႉ ၺၢၼ်ႇႁဝ်းၼႆႉ မၼ်းဢမ်ႇၶိုတ်းလႆႈ ပႃႇႁိယ။ ပႃႇႁိယၼႆႉ မၼ်းယၢမ်ႈတိုဝ်းၵမ်မႃး မိူဝ်ႈၸၢတ်ႈၵွၼ်ႇၼၼ်ႉ 7 ဝၼ်းၼႆႉ ဢမ်ႇလိုမ်းဢမ်ႇသဝ်းဢမ်ႇၼွၼ်းၼႆလႄႈ ၶတ်းၸႂ်မႃးလႄႈ လွင်ႈတွင်းမၢႆ သတိတြႃးမၼ်း ၸိူဝ်ႉၽၼ်းမၼ်း မၼ်းၵႄႇမႃး။ လိူဝ်သေၼႆႉ ၶဝ်သမ်ႉပဵၼ်ပုၵ်ႉၵူဝ်ႇ ထႅမ်သၢင်ႈပႃႇရမီႇမႃး သႅၼ်ၵမ်ႇၽႃႇ ပႃႇႁိယၶဝ်ၼႆႉ။ ၸိူဝ်းသူၵေႃႈႁဝ်းဝႃႈၼႆတႄႉ ဝႃႈ ဢၼ်ထိတိူဝ်ႉမႃးတီႈတူဝ်ႁဝ်းၼႆႉၼႆႉ မိူၼ်ၼင်ႇဝႃႈ ႁဝ်းၼင်ႈတြႃးၼႆၵေႃႈ ၽုတ်ႉတပေႇၼ မၼ်းပဵၼ်မႃးၼႆၵေႃႈ မၼ်းထိတိူဝ်ႉမႃးၼႆ ႁဝ်းတေယဝ်ႉတီႈဢၼ်ထိတိူဝ်ႉၸဵပ်းလၢႆလၢႆၼႆ မၼ်းဢမ်ႇယဝ်ႉလႆႈ။ ၸိူဝ်းသူၵေႃႈႁဝ်းၼႆႉ ႁဝ်းသမ်ႉတေလႆႈႁဵတ်းႁိုဝ် ႁဝ်းလူဝ်ႇလႆႈၶိုၼ်ႈထႅင်ႈၼၼ်ႉၼႆဢိတ်းၼိုင်ႈ လူဝ်ႇလႆႈတူၺ်းတီႈၼႂ်းဢၼ်ၸဵပ်းမၼ်းၼၼ်ႉပဵၼ်သင်ၼႆ ၸဵပ်းမႃးယဝ်ႉၼႆၵေႃႈ ႁဝ်းဢမ်ႇပဵၼ်ၸႂ်သင်တေႃႇမၼ်း ႁဝ်းလူဝ်ႇသတိႁႂ်ႈတူၺ်း ႁႂ်ႈမၼ်းႁၼ်ၵႂႃႇ ၼႂ်းၸဵပ်းၼၼ်ႉၵေႃႈ မၼ်းတေမီးမႃးဢၼ်သၢၼ်ႈၽိၼ်းၽိၼ်းၽွၼ်းၽွၼ်း မွၼ်ႈယွပ်ႈယွပ်ႈယႅပ်ႈယႅပ်ႈ တႆႇလိတ်းလိတ်းလွတ်းလွတ်း ၵႅၼ်ႇၸိတ်းၸိတ်းၸွတ်ႇၸွတ်ႇၼႆ ႁဝ်းလူဝ်ႇလႆႈတူၺ်းထိုင်သၽေႃးပဵၼ်လူႉၼႂ်းမၼ်းၼၼ်ႉဝႃႈၼႆ။ ၸိူဝ်းသူၵေႃႈႁဝ်းႁႃးၼႆႉ တေလႆႈတိုၵ်းတီႈၸဵပ်းလၢႆလၢႆၵူၺ်းၼႆႉ ဢမ်ႇလႆႈ ၸွင်ႇတေလႆႈႁိုဝ်။ ဢမ်ႇလႆႈ။ ၺၢၼ်ႇႁဝ်းၼႆႉ မၼ်းဢမ်ႇလႆႈၸိူင်ႉၼၼ်ၼႃႇ။ ဢၼ်ပႃႇႁိယၶဝ်လႆႈၸဵပ်းဢဝ်ၼႆ ၶဝ်ယဝ်ႉတီႈၸဵပ်းၵူၺ်း ၶဝ်ဢမ်ႇၵႂႃႇလႂ်ထႅင်ႈ။ ဢၼ်ႁဝ်းၼႆႉတႄႉ ဢမ်ႇလႆႈဝႃႈ လူဝ်ႇလႆႈတူၺ်းႁႂ်ႈမၼ်းပွင်ႇဢၼိၵ်ႉၸၼၼ်ႉ။ ၼႂ်းၸဵပ်းၼႆႉ မၼ်းႁဵတ်းႁိုဝ်ပဵၼ်ဢၼိၵ်ႉၸၼႆ ႁဝ်းလူဝ်ႇလႆႈယိူဝ်းၼႆ ပႂ်ႉတူၺ်း ႁႂ်ႈမၼ်းႁၼ်ဢၼ်သၢၼ်ႈၼႂ်းမၼ်းၼၼ်ႉၵႂႃႇ။ ပေႃးပဵၼ်ၸိူင်ႉၼၼ် ႁဝ်းႁၼ်သၽေႃးပဵၼ်လူႉဢဝ်ၵႂႃႇ ပေႃးၸိူင်ႉၼၼ်ၼႆ ၸႂ်ႁဝ်းၼႆႉ ၸင်ႇလႆႈပဵၼ်ၸႂ်ၺၢၼ်ႇႁေ ၸႂ်လေႃးၽ တေႃးသ မေႃးႁ ၸင်ႇတေဢမ်ႇပဵၼ်။ ပေႃးဝႃႈႁဝ်းတေၵႂႃႇဢဝ်ၵၼ်ႈဢဝ်ၸဵပ်းယဝ်ႉ ၸဵပ်းယဝ်ႉ ၸဵပ်းယဝ်ႉ လၢႆလၢႆၼႆၵူၺ်း ၸႂ်ႁဝ်းၼၼ်ႉ မၼ်းဢမ်ႇမၼ်ႈၵႅၼ်ႇလႆႈ။ ၵမ်းမႃး ဢလူဝ်း ၸဵပ်းၵူၺ်းတၢၼ်ႇၼႆႉ ၶႄႈတေႁၵ်းဢဝ်ယူႇ ၶႄႈတေတၢႆဢဝ်ယူႇၼႆ ၸႂ်သေႃးၵႁဝ်း ပရိတေႇဝႁဝ်း မၼ်းတေပဵၼ်မႃးၸိူင်ႉၼၼ် ၸႂ်မႆႈႁဝ်း မၼ်းတေပဵၼ်မႃးၼႆ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈတူၺ်း တီႈၼႂ်းၸဵပ်းၼႆႉ လွင်ႈဝႃႈမၼ်းမီး ၶၼိၵ ဢၼိၵ်ႉၸ ၶၼိၵမရၼၼႆ ႁဝ်းလူဝ်ႇလႆႈထိုင်ဢၼ်ၼၼ်ႉၼႆ။ ႁဝ်းတူၺ်းတြႃးၼႆၵေႃႈ ၸဝ်ႈၶဝ်သွၼ်ၼႆႉ သွၼ်တူၺ်းႁႂ်ႈပေႃးႁၼ်ပဵၼ်လူႉတီႈၼႂ်းဝေႇတၼႃႇၼၼ်ႉ သုၶဝေႇတၼႃႇၵေႃႈယဝ်ႉ တုၵ်ႉၶဝေႇတၼႃႇၵေႃႈယဝ်ႉ ဢုပဵၵ်ႉၶႃႇဝေႇတၼႃႇၵေႃႈယဝ်ႉ တေလႆႈတူၺ်းႁႂ်ႈမၼ်းႁၼ်ဢၼ်သၢၼ်ႈၽိၼ်းၽိၼ်းၽွၼ်းၽွၼ်း မွၼ်ႈယွပ်ႈယွပ်ႈယႅပ်ႈယႅပ်ႈ ဢၼ်ႁွင်ႉဝႃႈ ၶၼိၵဢၼိၵ်ႉၸ ၶၼိၵမရၼၼႆႉ တေလႆႈႁၼ်ဢၼ်ၼႆႉၼႆ။ ပႃႇႁိယၼႆႉၵေႃႈ မၼ်းပဵၼ်ၵူၼ်းၺၢၼ်ႇၽၢႆလႄႈ မၼ်းထွမ်ႇဢၼ်ၼႆႉ မၼ်းၵေႃႈလႆႈတြႃးၵႂႃႇၵမ်းလဵဝ် ထွမ်ႇတြႃးႁေ ၸူဝ်ႈၵႅပ်ႉဢွၼ်ႇၵမ်းၼိုင်ႈၵူၺ်းၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ မၼ်းၵေႃႈယွၼ်းႁႂ်ႈလႆႈပဵၼ်ရႁၢၼ်းၼႆ ၽြႃးပဵၼ်ၸဝ်ႈၵေႃႈတူၺ်းၵႂႃႇ ဢေႃႈ ၸၢတ်ႈၵွၼ်ႇဝၼ်းလင် မၼ်းလႆႈလူႇၽႃႈၽႅၼ်ႇသင်မႃး တေႁွင်ႉ ဢေးႁိ ၽိၵ်ႉၶု ၼႆၵေႃႈ မၼ်းပဵၼ်ရႁၢၼ်းလႆႈ။ ၽြႃးပဵၼ်ၸဝ်ႈၸင်ႇဝႃႈ ပႃႇႁိယ ၵႂႃႇႁႃသၢင်ႇၵၢၼ်းမႂ်းလႄႈၼႆ မၼ်းၵေႃႈၵႂႃႇႁႃသၢင်ႇၵၢၼ်း။ ႁဵတ်းၼၼ်ၵေႃႈ ၶဝ်ၵေႃႈမီးဝူတ်ႈမီးဝဵၼ်းတီႈၵၼ်တင်း မႄႈမွၵ်ႇယႃႈၵေႃႉၼိုင်ႈ ၸၢတ်ႈၵွၼ်ႇပူၼ်ႉမႃးႁိုင်ႁိုင်ၼၼ်ႉ ၶဝ်သီႇၵေႃႉ ပဵၼ်တႆးၵေႃႉၵူၼ်းၸၢႆးသီႇၵေႃႉ ၶဝ်သမ်ႉၵႂႃႇႁွင်ႉမႄႈမွၵ်ႇယႃႈ ၵႂႃႇပျေႃႇမူၼ်ႈၸွမ်း သမ်ႉၶႂ်ႈပၼ်ၵႃႈမၼ်း သမ်ႉၶႂ်ႈၸူၼ်ဢဝ်မႄႈမွၵ်ႇယႃႈ ႁွႆႈမၢၵ်ႇဝႅၼ်ၵႅၼ်ႇငိုၼ်းၶမ်းၼမ်ၼႆ ၶဝ်ၵႂႃႇႁႅမ်မႄႈမွၵ်ႇယႃႈၼၼ်ႉတၢႆႁေ မႄႈမွၵ်ႇယႃႈၼၼ်ႉၵေႃႈ သမ်ႉၸဵပ်းၸႂ်ဝႃႈ သူဢဝ်ၵဝ်တၢႆၸၢတ်ႈၼႆႉ ၸၢတ်ႈတေမႃး ႁႂ်ႈၵဝ်ၶိုၼ်းလႆႈဢဝ်သူတၢႆသေၵမ်းၼႆ ၵိၼ်ဝႃႈၸိူင်ႉၼႆ။ မႄႈမွၵ်ႇယႃႈၵေႃႈလႆႈတၢႆ ၵႂႃႇပဵၼ်ၽီလူးဢႃႈၼႆ ၵႂႃႇပဵၼ်ၽီလူးႁေ ပေႃးဝႃႈ သုပပုတ်ႉတႁေ ပႃႇႁိယ တႃႇရုသရိယႁေ တမ်ႇပတ္တထိၵႁေ ပၵုသႃႇတိႁေၼႆ ၶဝ်သီႇၵေႃႉၼႆႉ ၶဝ်ပဵၼ်တႆးၵေႃႉၵၼ်ၸၢတ်ႈၵွၼ်ႇၼၼ်ႉ။ ဢၼ်ပဵၼ်မႄႈၽီ မႄႈမွၵ်ႇယႃႈၵေႃႉၼႆႉ တၢႆၵႂႃႇပဵၼ်မႄႈၽီလူးၽီယၵ်ႉလူင်ၼႆၵေႃႈ ၸွမ်းဢဝ်ၶဝ်တၢႆၼႆႉ ပၢၵ်ႇၸၢတ်ႈၼႆႉ ၸၢတ်ႈၼႆႉပဵၼ်ၵမ်းလိုၼ်းသုတ်းဝႃႈၼႆ။ ပႃႇႁိယၶဝ် သုပပုတ်ႉတၶဝ် တမ်ႇပတ္တထိၶဝ်ၸိူဝ်းၼႆႉ ပၵုသႃႇတိၶဝ်ၸိူဝ်းၼႆႉ ဝူဝ်းမႄႈတေႃးတၢႆမူတ်းမူတ်းဢႃႈ ၶဝ်သီႇၵေႃႉၼႆႉၼေႃႈ။ မၼ်းပဵၼ် ၸၢတ်ႈၵွၼ်ႇဝၼ်းလင် ၶဝ်မီးဝူတ်ႈဝဵၼ်းတီႈၵၼ်ဝႆႉၵိၼ်ၵၼ် ဢၼ်ၸၢတ်ႈၵွၼ်ႇဝၼ်းလင် ၶဝ်မီးဝူတ်ႈဝဵၼ်းႁေ လႆႈၵိၼ်ၵၼ်ဝႆႉၼၼ်ႉ ၵွပ်ႈပိူဝ်ႈၸိူင်ႉၼႆ မၼ်းၸင်ႇၶိုၼ်းမႃးတွပ်ႇၵၼ်ၼႆ။ ၸင်ႇဝႃႈ ပေႃးမီးၸႂ်ၼႂ်းတေႃႇၵၼ်ၼႆ ၵိၼ်ၵၼ်ဝႆႉၼႆၵေႃႈ မၼ်းၵေႃႈပဵၼ်ၸွမ်းတႄႉၼႆ။ ပႃႇႁိယၼႆႉၵေႃႈ ႁဵတ်းၼၼ် မၼ်းတိုၵ်ႉၵႂႃႇႁႃသၢင်ႇၵၢၼ်းမၼ်း တီႈၵွင်ယုပ်ႈယမ်ႉ ၵႂႃႇႁႃၵဵပ်းဢဝ်သၢင်ႇၵၢၼ်းပမ်ႉသၵူႇၼႆၵေႃႈ ဢၼ်ပဵၼ်မႄႈၽီယၵ်ႉၽီလူးလူင်ၼႆႉၵေႃႈ ၽၢၼ်ႇႁဵတ်းဝူဝ်းမႄႈႁေ တူဝ်ၵေႃႈမႃးတေႃးပၼ်မၼ်းၸဝ်ႈ ၵေႃႈဢမ်ႇတၼ်းလႆႈပဵၼ်ရႁၢၼ်းၼႆၵေႃႈ ပဵၼ်လႆႈပဵၼ်ရႁၢၼ်းတႃႇ လႄႈၵေႃႈ ဢမ်ႇတၼ်းလႆႈၼုင်ႈၽႃႈလိူင်သၢင်ႇၵၢၼ်းၼႆ မၼ်းၸဝ်ႈၵေႃႈ ၶဝ်ႈပရိၼိပ်ႉပၢၼ်ႇၵႂႃႇၼႆ။ ၽြႃးပဵၼ်ၸဝ်ႈၶဝ်ၵေႃႈ တုင်းသွမ်းမႄႈမႃး ၸဝ်ႈရႁၢၼ်းၶဝ်ၵေႃႈ ၸင်ႇမႃးႁၼ် ဢူဝ်း မိူဝ်ႈၵႆႈ လုင်းပလပိုၵ်ႉလူင်ၵေႃႉၼႆႉ ဢူဝ်း ဝူဝ်းမႄႈတွင်းႁေ တၢႆယူႇတီႈၵွင်ယုပ်ႈယမ်ႉၶႃႈယဝ်ႉ ၽြႃးပဵၼ်ၸဝ်ႈႁဝ်းၼႆ မႃးလဝ်ႈလၢတ်ႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၸင်ႇဝႃႈ ႁဝ်းၵႂႃႇတူၺ်းၼႆ။ ၽြႃးပဵၼ်ၸဝ်ႈၵေႃႈ ၵႂႃႇတူၺ်းႁေ ၼႆႉ ဢဝ်မၼ်းၼႆႉ သၢင်ႇၵျူဝ်ႇၽဝ်ၾႆးႁေလႄႈ ဝႃႈၸိူင်ႉၼႆ။ ၸႂ်ႉၽဝ်ၾႆးႁေၵေႃႈ ဢဝ်ထၢတ်ႈလုပ်ႇမၼ်းၼၼ်ႉၼႆႉမႃး တိတ်းတင်ႈႁဵတ်းပဵၼ်ၵွင်းမူးဝႆႉ။ ၸဝ်ႈရႁၢၼ်းၶဝ်ၸင်ႇထၢမ် ၸဝ်ႈတီႈၶႃႈ လုင်းပလပိုၵ်ႉလူင်ၼႆႉ မၼ်းတၢႆႁေလႄႈ ၵႂႃႇၽႅဝ်ၵႃႈလႂ်ယဝ်ႉၶႃႈၼႆ ထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ မၼ်းၵႂႃႇၽႅဝ်ၵႃႈလႂ်ယဝ်ႉ မၼ်းၶဝ်ႈပရိၼိပ်ႉပၢၼ်ႇၵႂႃႇယဝ်ႉၼႆ။ ၸဝ်ႈတီႈၶႃႈ ပလပိုၵ်ႉလူင်ၵေႃႉၼႆႉ မၼ်းတၼ်းထွမ်ႇတြႃးမိူဝ်ႈလႂ်ၼႆ ထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ မိူဝ်ႈၵဝ်ၽြႃးပဵၼ်ၸဝ်ႈ တိုၵ်ႉမႃးတုင်းသွမ်းမူႇၼၼ်ႉ မၼ်းမႃးထၢမ်တြႃး ပွတ်းဢွၼ်ႇတွၼ်ႈၼိုင်ႈ ၵဝ်ႁေႃးပၼ်မၼ်းၸဝ်ႈလူး ႁေႃးပၼ်မၼ်းလႄႈ မၼ်းတူၵ်းပဵၼ်ရႁၢၼ်းတႃႇၵႂႃႇၼႆ။ ရႁၢၼ်းၶဝ်ၸင်ႇဝႃႈ ဢူဝ်း ၸဝ်ႈတီႈၶႃႈ တြႃးၽြႃးပဵၼ်ၸဝ်ႈၼႆႉ ပွတ်းပွတ်းဢွၼ်ႇၵူၺ်းၵေႃႈ လႆႈတြႃးဢေႃႈၶႃႈႁႃႉၼႆၼေႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ ဢိူဝ်ႈ တြႃးၵဝ်ၽြႃးပဵၼ်ၸဝ်ႈ ဢၼ်ဝႃႈၼႆႉတႄႉ မၼ်းဢမ်ႇဝႃႈပွတ်း ဢမ်ႇဝႃႈယၢဝ်း မၼ်းလူဝ်ႇပဵၼ်ဢၼ်ယမ်မၼ်း ဝႃႈၼႆၼေႃႈ။ ဢၼ်ပွတ်းပွတ်းယၢဝ်းယၢဝ်းၼၼ်ႉ မၼ်းဢမ်ႇၸႂ်ႈတီႈပိူင်လူင်မၼ်း၊ ဢၼ်တီႈယမ်မၼ်းၼႆႉ ပဵၼ်ပိူင်လူင်မၼ်းဝႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ သႁသမၽိသေႇ ၵႃႇထႃႇ ဢၼတ်ႉထပတသင်ႇႁိတေႃး ဢေႇၵံႇ ၵႃႇထႃႇပထံ သေႇယေႃး ယံ သုတ်ႉတႂႃႇ ဢုပသမ်ႇပတိ ၼႆ။ ၵႃႇထႃႇ 1000 ၼၼ်ႉ ဢၼ်မီးလွၼ်ႉမွၼ်းသင်ၼၼ်ႉ ထွမ်ႇဢဝ်လၢႆလၢႆၼႆၵေႃႈ ၼႆႉမၼ်းမီးၽွၼ်းလီ တႃႇတေလႆႈမၵ်ႉၽူဝ်ႇသင်ဝႃႈ။ ၵႃႇထႃႇၼိုင်ႈႁူဝ် ဢၼ်မီးၼမ်ႉမီးတူဝ် ဢၼ်မီးလွၼ်ႉမွၼ်းၼၼ်ႉ လႆႈထွမ်ႇၼိုင်ႈၶေႃႈၵူၺ်းၼႆၵေႃႈ ဢၼ်ၼႆႉမီးၽွၼ်းလီဢိူဝ်ႈၼႆ။ ၽြႃးပဵၼ်ၸဝ်ႈဝႃႈ တူၺ်းဢဝ်ပႃႇႁိယၼႆႉ လႆႈထွမ်ႇတြႃးၵဝ်ၽြႃးပဵၼ်ၸဝ်ႈ ပွတ်းဢွၼ်ႇတွၼ်ႈၼိုင်ႈၵူၺ်းလႄႈ လႆႈႁွတ်ႈထိုင်ဢရႁတ်ႉတမၵ်ႉ ဢရႁတ်ႉၽူဝ်ႇၵႂႃႇၼၼ်ႉၼႆ။ ၼႆႉႁဝ်းလူဝ်ႇပွင်ႇၸႂ်တြႃးၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ တီႈၼမ်မၼ်းၼႆႉ ဢမ်ႇၸႂ်ႈပိူင်လူင်မၼ်း၊ လူဝ်ႇပဵၼ်ၶေႃႈယမ်မၼ်းၼႆႉဢေႃႈ ပဵၼ်လူင်မၼ်း ပိူင်လူင်မၼ်းၼႆ။ ႁဝ်းၵေႃႈလူဝ်ႇလႆႈဢဝ်ထၢတ်ႈၸႂ်ႁႃတြႃးၼႆႉ ပဵၼ်ပိူင်လူင်ႁဝ်းယဝ်ႉ။ မိူဝ်ႈၼႆႉ တေၶၢဝ်းတၢင်း 10 ဝၼ်း ႁဝ်းတေမႃးၶတ်းၸႂ်ၵၢၼ်တြႃးၼႆႉ ဢဝ်ထၢတ်ႈၸႂ်ႁႃတြႃးၼႆႉ ပဵၼ်ပိူင်လူင်မၼ်းၼႆ သိုပ်ႇၶတ်းၸႂ်ၵႂႃႇ ပေႃးၼႆၸိုင် ၸွမ်းၼင်ႇဝႃႈ ပေႃးမီးႁႅင်းထၢတ်ႈၸႂ် ၵၢၼ်ဢၼ်လႂ်ၵေႃႈယႃႇ တႃႇဢမ်ႇယဝ်ႉဢမ်ႇမီးၼႆ ႁဝ်းလူဝ်ႇလႆႈဢဝ်ထၢတ်ႈၸႂ်ႁႃတြႃးၼႆႉ ယႃႇပေႁႂ်ႈမၼ်းဢူၼ်ႈဢွၼ်ႇ ယႃႇပေပႂ်ႉၶၢဝ်းယၢမ်း မိူၼ်ၼင်ႇၸဝ်ႈပႃႇႁိယၶဝ် ၶတ်းၸႂ်ႁႃတြႃး ၽႂ်းၽႂ်း ႁႂ်ႈၸဵဝ်းလႆႈၼၼ်ႉၼႆ ၸိူဝ်းသူၵေႃႈၼႆၵေႃႈ ဢွၼ်ၵၼ်သိုပ်ႇၶတ်းၸႂ်ၵႂႃႇ သိုဝ်ႈၽႂ်တၼ်းမၼ်းသေ ၸွမ်းၼင်ႇၵၢင်ၸႂ်ယိူင်းဢၢၼ်းဝႆႉၼၼ်ႉၼႆၵေႃႈ ႁႂ်ႈလႆႈၸဵဝ်းထူပ်းၺႃး တြႃးထု တြႃးမျၢတ်ႈ တြႃးသႅတ်ႈ တြႃးမၢၼ်ႇ ၶၼ်ၶၼ်ၽႂ်းၽႂ်း သိုဝ်ႈၽႂ်တၼ်းမၼ်း သေၵမ်းလူၺ်ႈတႃႉၼေႃႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလႄႇ ဢၼၼ်ႇတသၸ်ႉၸဝလႄႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလႄႇ ဢၼၼ်ႇတသၸ်ႉၸဝလႄႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝလႄႇ ဢၼၼ်ႇတသၸ်ႉၸဝလႄႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ၊ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈၶျၢမ်းသႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵမ်းၼႆႉ ဢွၼ်ၵၼ်တေႃး တူၼ်ၶမ်းၸဝ်ႈၶူးဝႃး ၵူမ်ႈၵွမ်းၼွမ်းတမ်ႇၼႆႉ ဢဝ်ငွၵ်းသွၵ်ႇႁဝ်း တဝ်ႉၼိူဝ်ႁူဝ်ၶဝ်ႇသၼ်ၶႃႁဝ်း ၸိူင်ႉၼင်ႇၵူၼ်းတၢင်းၼႃႈႁဵတ်းၼႆႉၼႆႉ ဢွၼ်ၵၼ်ဢဝ်ငွၵ်းသွၵ်ႇ တဝ်ႉၼိူဝ်ႁူဝ်ၶဝ်ႇသၼ်ၶႃ ဝႃႈဢေႃးၵႃႇသသၢမ်ၵမ်း ၵူမ်ႈမႃး ၵူမ်ႈမႃး ၵူမ်ႈၵူႈၵေႃႉ ဢဝ်ငွၵ်းသွၵ်ႇ တဝ်ႉၼိူဝ်ႁူဝ်ၶဝ်ႇသၼ်ၶႃ ႁႂ်ႈမၼ်းၽဵင်ႇၵၼ် ဝႃႈဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ဢေႃးၵႃႇသ။ တူၼ်ၵမ်းၸဝ်ႈၶူးဝႃး ၼႂ်းၵၢမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမႃႇသၵ်းယိူင်ႈ ၶိူင်ႈၼႆႉႁႂ်ႈမူတ်းၸၢင်ႇ တူဝ်ၶႃႈၸင်ႇၵွမ်းဝၢင်းၶူပ်းဝႆႈ ႁႂ်ႈလႆႈထူၼ်ႈသၢမ်ထႃႈ ဝၼ်ႇတၼႃႇၵွမ်းယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ သဗ္ဗီတိယော ဝိဝಜ್ಜန္တု စောဂရောဂော ဝိနဿန္တု မာ တေ ဘဝန္တဝန္တราယု စုခီ ದೀಘಾಯುಕೋ ဘဝ။ အဘိဝါဒနသီလိဿ နိစ္ဈံ ဝုဍ္ဎာပစာယိနော ಚತ್ತಾರೋ ဓမ္မာ ဝဍ္ဎန္တု အာယု ဝဏ္ဏော သုခံ ဗလံ။ သာဓု သာဓု သာဓု။